မႂ်ႇသုင်ၵၼ်တင်းသဵင်ႈသေၵမ်း ပီႈၼွင်ႉၽူႈထွမ်ႇငိၼ်းသဵင်ႁဝ်းၶဝ်။ ဢွၼ်တၢင်းသုတ်း ႁဝ်းယွၼ်းသူးသူင်ႇမဵတ်ႉတႃႇပၼ် ပီႈၼွင်ႉၽူႈထွမ်ႇငိၼ်းသဵင်ႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈမီးတၢင်းတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ ႁႂ်ႈလႆႈယူႇလီမီးငိုၼ်းၼင်ႇၵၼ်သေၵမ်းၼႆ ၸင်ႇလႆႈယွၼ်းသူးသူင်ႇယိုၼ်ႈမဵတ်ႉတႃႇပၼ်ထိုင်မႃး ပီႈၼွင်ႉၽူႈထွမ်ႇငိၼ်းသဵင်ႁဝ်းၶဝ် ၼင်ႇၼႆယဝ်ႉ။ ၵမ်းၼႆႉ ႁဝ်းတေႁေႃးလၢတ်ႈၼႄပၼ် လွင်ႈဢၼ်ၸိုဝ်ႈဝႃႈ ၵႂၢမ်းၵပ်းထုၵ်ႇလႄႈ ၵႂၢမ်းသင်ႇသွၼ် ၼႆၼၼ်ႉယဝ်ႉ။ ၵႂၢမ်းၵပ်းထုၵ်ႇလႄႈ ၵႂၢမ်းသင်ႇသွၼ်ၸိူဝ်းၼႆႉ ပဵၼ်ၼမ်ႉၵႂၢမ်း ၽူႈမီးပၺ်ႇၺႃႇ ပိုၼ်ႉႁူႉပူႇမွၼ်ႇၼၢႆးယႃႈ ၵူၼ်းထဝ်ႈတႆးႁဝ်း မိူဝ်ႈၵွၼ်ႇ သင်ႇပွၼ်ႈသွၼ်ဝႆႉပၼ် လုၵ်ႈလၢင်းလၢၼ်လိၼ် သူၶဝ်ႁဝ်းႁႃး တင်းသဵင်ႈတင်းလၢႆၸိူဝ်းၼႆႉယဝ်ႉ။ ၵွပ်ႈၼႆ ၵႂၢမ်းၸိူဝ်းၼႆႉ ပဵၼ်ၵႂၢမ်းဢၼ်မီးၵႃႈၶၼ်ယႂ်ႇၼမ်တႄႉတႄႉသေ ၸီႉၸမ်ႈၼႄပၼ်သဵၼ်ႈတၢင်းႁဝ်း တႃႇႁဝ်းတေမေႃယူႇမေႃသဝ်း မေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃႁႃမေႃႁွမ် မေႃတွမ်မေႃၸူႉ ၼင်ႇႁိုဝ်သူၶဝ်ႁဝ်း ပေႃးတေမီးတၢင်းႁူႉတၢင်းႁၼ် တီႈၵႂႃႇၸိူဝ်းၼၼ်ႉယဝ်ႉ။ ၵွပ်ႈၼႆ ဢွၼ်ၵၼ်ၵႆႉထွမ်ႇငိၼ်းဢဝ်သေ ႁႂ်ႈမေႃဢဝ်ၸႂ်ႉယိပ်းတိုဝ်း ဢဝ်သင်ႇသွၼ်တူဝ်ၽႂ်ၸႂ်မၼ်းၵႂႃႇသေၵမ်းၼႆ ၸင်ႇလႆႈမွၵ်ႇလၢတ်ႈတိုၵ်းသူၼ်းထိုင်မႃး တမ်ႈတီႈၽူႈထွမ်ႇငိၼ်းသဵင်ႁဝ်းၶဝ် တင်းသဵင်ႈတင်းလၢႆ ၼင်ႇၼႆယဝ်ႉ။ ၵူၼ်းၸႃႉၵႂႃႇ ၵူၼ်းၸႂ်ၵျၢမ်း သၢင်ႈထူပ်းဢၼ်ႇတရႄႇ၊ ၵူၼ်းၶႃၵေႇ ဢသၢၵ်ႈပွတ်း၊ ၵူၼ်းၸႂ်လွတ်ႈ ႁၢင်ႈၸႃႉ၊ ၵူၼ်းလေႃးၽႃႉ ၸၢင်ႈသူပ်းဝၢၼ်၊ ၵူၼ်းၸႂ်ၼူၵ်ႇၸႂ်တၼ် ၸၢင်ႈမိူၵ်ႈ၊ ၵူၼ်းတိူၵ်ႈ ၵႆႉႁဵတ်းပႃႇႁဵတ်းသူၼ်၊ ၵူၼ်းပဵၼ်ၸႂ်ၶုၼ် ဢမ်ႇလႆႈငိၼ်းၵႂၢမ်းသူင်ႇ၊ ၵူၼ်းၸွမ်းၵႃႇမၵုင်ႇ ၸၢင်ႈၽၢၼ်၊ ၵူၼ်းၶၢၼ်ႉႁဵတ်းၵၢၼ် ၽႂ်ဢမ်ႇၵျိူၵ်ႈ၊ ၵူၼ်းမိူၵ်ႈ ပိူၼ်ႈတေၸႂ်ႉၶုၼ်ထိင်း၊ ၵူၼ်းလၵ်းလဵင်း ဢူၺ်းၵေႃႉဢေႇ၊ ၵူၼ်းလၢတ်ႈပႅၵ်ႈ သရေႇဢမ်ႇမီး၊ ၵူၼ်းဢႅဝ်ႁီး ဢမ်ႇလႆႈၶလႃႇ၊ ၵူၼ်းၵႆႉလၢတ်ႈၼႃႇ ၵၢၼ်ႁၢမ်း၊ ၵူၼ်းၵူဝ်ငိုၼ်းၵူဝ်ၶမ်း ၶႃၵေႇ၊ ၵူၼ်းၵႆႉလီ ႁၢမ်းၵၢၼ်၊ ၵူၼ်းမေႃလၢတ်ႈမေႃၶၢၼ် သၢၵ်ႈသႃႇ၊ ၵူၼ်းၵႆႉလႃႇ ၽေးၼမ်၊ ၵူၼ်းၸႂ်လမ် ၸၢင်ႈပဵၼ်ယၢၼ်ႇ၊ ၵူၼ်းလၢတ်ႈၵႂၢမ်းဢမ်ႇမၢၼ်ႇ ပိူၼ်ႈၸၢင်ႈၸင်းတႄႉ ဝႃႈၼႆယဝ်ႉ။ တေၸႃႉၵႂႃႇ တေပႆႁႂ်ႈသၢင်ႇၶျၢင်ႇ၊ တေလႅၼ်ႈၵၢင်ပၢင်ႇ ႁႂ်ႈတူၺ်းတိၼ်၊ တေၵိၼ်ႁႂ်ႈတူၺ်း တေထုၵ်ႇဢမ်ႇထုၵ်ႇ၊ တေသွမ်ႈတေၽုၵ်ႇ ႁႂ်ႈႁူႉတီႈဢၢပ်ႈဢမ်ႇဢၢပ်ႈ၊ တေလူႇတေထၢပ်ႈ ႁႂ်ႈမေႃၵႂၢမ်းဢႅဝ်၊ တေပႆၵေႃႉလဵဝ် ႁႂ်ႈမီးလၢၵ်ႈၼၢၵ်ႈ၊ တေႁဵတ်းၵေႃႉၽေႃႇၽၢၵ်ႈ ႁႂ်ႈတူၺ်းဢၵျေးၵူၼ်း၊ တေၸေႈႁွမ်ၸေႈႁူၼ်း ႁႂ်ႈတူၺ်းမေႃႈ၊ တေၼင်ႈယေႃႈ ႁႂ်ႈတူၺ်းလုၵ်း၊ တေလုၵ်ႉတေၸုၵ်း ႁႂ်ႈတူၺ်းၶိုဝ်ႇ၊ တေႁုၼ်ႉႁိုဝ် ႁႂ်ႈႁူႉပုၼ်ႈၽွၼ်း၊ တေၼွၼ်း ႁႂ်ႈတူၺ်းၶႃႇ၊ တေမႃႇၶဝ်ႈ ႁႂ်ႈတူၺ်းယဵၼ်၊ တေပႆလိၼ် ႁႂ်ႈတူၺ်းၶၢဝ်း၊ တေလၢတ်ႈၵႂၢမ်းၽၢဝ်း ႁႂ်ႈၵမ်းၵွင်ႇၵေႃႈ၊ တေတင်ႈမေႃႈ ႁႂ်ႈတူၺ်းၵဵင်း ဝႃႈၼႆယဝ်ႉ။ လွင်ႈဢမ်ႇလီၸႃႉၵႂႃႇ။ ပေႃႈမႄႈဢမ်ႇလီလၢတ်ႈၵႂၢမ်းၶတ်း၊ တီႈမီးမတ်း ဢမ်ႇလီၼုင်ႈသိၼ်ႈလၢမ်ႇ၊ ၵၢင်ၶမ်ႈဢမ်ႇလီတမ်ၶဝ်ႈသၢၼ်၊ ၶၢဝ်းႁဵတ်းၵၢၼ် ဢမ်ႇလီၼင်ႈဢုပ်ႇၶႅၵ်ႇ၊ ပိူၼ်ႈသႅၵ်ႇလႅၵ်ႇ ဢမ်ႇလီယုမ်ႇလုၵ်ႈယိင်း၊ ၵူၼ်းတၼ်ၵူၼ်းပိင်း ဢမ်ႇလီဢဝ်ႁဵတ်းၵေႃႉ၊ ၵူၼ်းၶေႃႉ ဢမ်ႇလီသူပ်းယၢဝ်း၊ ၵူၼ်းၸၢင်ႈၵဝ်း ဢမ်ႇလီႁဵတ်းၵေႃႉၽေႃႇၽၢၵ်ႈ၊ ၵူၼ်းလမ်ႇမၢၵ်ႈ ဢမ်ႇလီပၼ်ၶဝ်ႈသူၼ်၊ ၽႅၼ်ႇၵူၼ် ဢမ်ႇလီဢဝ်ၵုပ်းသိူဝ်ႈ၊ ၵူၼ်းငိူဝ်ႈ ဢမ်ႇလီပၼ်ယိပ်းငိုၼ်းၼမ်၊ ၵႃလမ် ဢမ်ႇလီပၼ်ပႂ်ႉပုင်းႁၢၵ်ႈ၊ ၽူႈလၵ်ႉ ဢမ်ႇလီပၼ်ပႂ်ႉတိူၵ်ႈၶူဝ်း၊ ၵူၼ်းသိုဝ်ႈယူဝ်း ဢမ်ႇလီပွင်သေႉၼေႇ၊ ၵူၼ်းဢဝ်သရေႇ ဢမ်ႇလီၸႂ်ႉထူဝ်းတၢင်း၊ ၵူၼ်းပဵၼ်သၢင်ႇပဵၼ်ၸၢင်း ဢမ်ႇလီလိုမ်းသီႇလႃႉ၊ ၵူၼ်းၵႃႉ ဢမ်ႇလီၽၼ်ႉၽေႉၽူႈယိင်း၊ လၵ်းၵဵင်း ဢမ်ႇလီဢဝ်ႁဵတ်းၸိမ်လေႃႉ၊ ဢူၺ်းၵေႃႉ ဢမ်ႇလီလၢတ်ႈၵႂၢမ်းၶႅဝ်း၊ မဵဝ်းမႅဝ်း ဢမ်ႇလီပၼ်ပႂ်ႉၶႃၼိူဝ်ႉ၊ မဵဝ်းၽိူဝ်ႉ ဢမ်ႇလီပၼ်ပႂ်ႉၵူၼ်းပဵၼ်၊ ၶဝ်ႈယဵၼ် ဢမ်ႇလီၶူတ်ႉလဵင်ႉၵူၼ်းၵႂႃႇၵႃႉ၊ မီးမႃႉ ဢမ်ႇလီပၼ်ၸမ်ၵႂၢႆး၊ ၵူၼ်းပဵၼ်ပွႆး ဢမ်ႇလီဢဝ်ၽိုၼ်းၽႃႇ၊ ၵႂႃႇမႃႇသႃႇ ဢမ်ႇလီဢဝ်ၽၵ်း၊ ၶိူင်ႈၶူဝ်းၼၵ်း ဢမ်ႇလီပၼ်ၵူၼ်းထဝ်ႈ၊ ၵူၼ်းတွင်ႉမႆႈၶဝ်ႈ ဢမ်ႇလီယဝ်ႉၵၼ်ၵျၢမ်း၊ မီးငိုၼ်းမီးၶမ်း ဢမ်ႇလီသိုဝ်ႉဝူဝ်းၶဝ်မဝ်ႈ၊ မီးၶဝ်ႈ ဢမ်ႇလီလဵင်ႉဢၢႆသၼၢဝ်း၊ လုၵ်ႈမေးႁဝ်း ဢမ်ႇလီယုမ်ႇၵူႈလွင်ႈလွင်ႈ၊ မဵဝ်းၵွင်ႈ ဢမ်ႇလီယုမ်ႇယၢမ်းႁူ၊ မဵဝ်းၼူ ဢမ်ႇလီယုမ်ႇယွင်ၶဝ်ႈ၊ မဵဝ်းၸဝ်ႈ ဢမ်ႇလီယုမ်ႇၵူၼ်းၼႂ်း၊ ပႆၽႂ်း ဢမ်ႇလီယုမ်ႇတေႃႇၽူႈ၊ သႃႇၼိူဝ်ႉၼူၵ်ႉတူႈ ဢမ်ႇလီႁေႃႇတွင်ၵၢဝ်၊ မီးလုၵ်ႈယိင်းသၢဝ် ဢမ်ႇလီယုမ်ႇၵႂၢမ်းၶဝ်လၢတ်ႈၶဝ်ဝႃႈ၊ မၢၵ်ႇၽႃႉ ဢမ်ႇလီၵိၼ်ၵပ်းၼမ်ႉၼူမ်းဝူဝ်း၊ ၼဵင်ႈယမ်းမဵဝ်း ဢမ်ႇလီၵိၼ်ၵပ်းမၢၵ်ႇဢေႃးၸႃႇ၊ သၢၼ်လႃႇ ဢမ်ႇလီဢဝ်လုၵ်ႈလဵင်ႉႁဵတ်းမေး၊ ယႃႈလႅင်သေ ဢမ်ႇလီၵပ်းၼေႃႇတူမ်ႈ၊ မဵဝ်းသူမ်ႈ ဢမ်ႇလီၵပ်းမၼ်းၼိဝ်ႉ၊ ပႃၶႅဝ်ႉ ဢမ်ႇလီၵပ်းႁဵပ်းၽၢၼ်း၊ မႄႈယိင်းမၢၼ်း ဢမ်ႇလီၵႆႉၶီႇလေႃႉ၊ ၵူၼ်းႁၢင်ႈပေႃႉယေႃႉ ဢမ်ႇလီပၼ်ၵူႈငိုၼ်း၊ ၶႃႉပိူၼ်ႈၵၢင်ၶိုၼ်း ဢမ်ႇလီလိုမ်းတႂ်ႈလၢင်ႈ၊ ၶႃႉပိူၼ်ႈၸွမ်းတၢင်းၵႂၢင်ႈ ဢမ်ႇလီလိုမ်းပႃႈလင်၊ တေႁဵတ်းသင် ဢမ်ႇလီတိူင်ႇပၢင်ႇၵူၼ်းၶီႈယၢၼ်ႈ၊ တေဝၢၼ်ႈ ဢမ်ႇလီလၢတ်ႈႁႃတီႈသၢင်းၶႅင်၊ ၶဝ်ႈမႃႉယႅင်း ဢမ်ႇလီၵပ်းၼိူဝ်ႉတူႇ၊ တႅင်သမ်ႇပူႇ ဢမ်ႇလီၵိၼ်ၵပ်းၶႆႇၵႆႇၶႆႇပဵတ်း၊ တၢင်းႁဵတ်း ဢမ်ႇလီဢဝ်တၢင်းဢၢႆႁဵတ်းၵေႃႉ၊ ၸဝ်ႈလေႃႉ ဢမ်ႇလီၸေႃႇၵႃးဝူဝ်း၊ သၢဝ်ၵူင်းလူဝ်း ဢမ်ႇလီဢဝ်ႁဵတ်းၸူႉ၊ မၢဝ်ႇသိုဝ်ႈလူႉ ဢမ်ႇလီဢဝ်ႁဵတ်းၽူဝ်၊ ဝီထတ်းဝီႁူဝ် ဢမ်ႇလီဢဝ်ဝႆႉၼိူဝ်ၶဵင်ႇသွမ်းတေႃႇ၊ ၼၢမ်ႇသႃႇၵျေႃႇ ဢမ်ႇလီႁူၼ်တႃးဝူဝ်းတႃးၵႂၢႆး၊ ၵွၵ်းတီႈၵွၵ်းၶၢႆး ဢမ်ႇလီဢဝ်ၵွပ်ႇတဝ်ႈ၊ မေႃႈၶဝ်ႈမေႃႈၽၵ်း ဢမ်ႇလီတၵ်းၼမ်ႉၵိၼ်၊ ၶႅပ်းတိၼ် ဢမ်ႇလီဝႆႉတီႈသုင်တီႈမျၢတ်ႈ၊ မီးတၢင်းလၢတ်ႈ ဢမ်ႇလီဝႄႈၼႃႈတႃ ဝႃႈၼႆယဝ်ႉ။ ႁႂ်ႈၸႃႉၵႂႃႇ။ တေလၢတ်ႈတေၸႃ ႁႂ်ႈမီးလွင်ႈဢၢၼ်းၼႃႇ၊ ၽြႃးတြႃးသင်ႇၶႃႇ ႁႂ်ႈယူႇသေၵူဝ်ယမ်၊ ၶဝ်ႈၼႂ်းၵႄႈၵူၼ်းၼမ် ႁႂ်ႈမီးဢိၼ်ႇတရေႇ၊ ၶဝ်ႈၼႂ်းၵၢင်ပေႃႈထဝ်ႈမႄႈၵႄႇ ႁႂ်ႈမေႃၵူမ်ႈမေႃၵႂၢမ်း၊ တေလွင်းသွမ်း ႁႂ်ႈယုၵ်ႉတၢင်ႇၵဝ်ႈ၊ တေၶဝ်ႈ ႁႂ်ႈတူၺ်းၼႂ်း၊ တေၸႂ်း ႁႂ်ႈတူၺ်းၶဵင်ႇ၊ တေပဵင်ႇ ႁႂ်ႈတူၺ်းၵူၼ်း၊ လိူၼ်လပ်းလိူၼ်မူၼ်း ႁႂ်ႈႁူႉၵျွင်းႁူႉၵၢၼ်ႇ၊ တေသွမ်ႈတေဝၢၼ်ႇ ႁႂ်ႈႁူႉၸိူဝ်ႉႁူႉၽၼ်း၊ ၶူပ်ႉၺႃးသင်ႇၶႃႇရႁၢၼ်း ႁႂ်ႈမေႃဝႄႈ၊ ၵၢင်ၼႂ် ႁႂ်ႈဝႄႈတၢင်းဢွၵ်ႇ၊ ၵၢင်ဝၼ်း မွၵ်ႇၵၼ် ႁႂ်ႈဝႄႈတၢင်းတူၵ်း၊ ၶူပ်ႉမိူဝ်ႈသုၵ်း ႁႂ်ႈမိုဝ်းႁွမ်းမွၵ်ႇ၊ ၶူပ်ႉမိူဝ်ႈၼင်ႈ ႁႂ်ႈသွင်သွၵ်ႇတဵင်ႁူဝ်၊ တေၶၢမ်ႈၶူဝ် ႁႂ်ႈတူၺ်းပႃႈၼႃႈ၊ တေဝၢၼ်ႇၵႃႈ ႁႂ်ႈတူၺ်းၽူၼ်၊ တေႁဵတ်းသူၼ် ႁႂ်ႈမီးၽုၼ်ႇ၊ တေၶၢႆၵုၼ်ႇ ႁႂ်ႈသူပ်းဝၢၼ်၊ တေႁဵတ်းၵၢၼ် ႁႂ်ႈမီးတၢင်းလမ်ႇမၢၵ်ႈ၊ ႁၼ်ပိူၼ်ႈၶၢမ်ႇယၢၵ်ႈ ႁႂ်ႈဢိတ်းလူ၊ သဵၼ်ႈတူဝ် ႁႂ်ႈမီးၸႂ်မဵတ်ႉတႃႇ၊ ႁၼ်ပိူၼ်ႈသိူဝ်းသႃႇ ႁႂ်ႈၸွၼ်ၸူမ်း၊ ဢၼ်လီမျၢတ်ႈလီတူမ်း ႁႂ်ႈႁူႉလွင်ႈ၊ ပိူၼ်ႈဢွၼ်ယွင်ႈၵေႃႈ ႁႂ်ႈၸဵၼ်းၸႃးသၢင်ႇၶျၢင်ႇ၊ ပေႃးတေလႅၼ်ႈၵၢင်ပၢင်ႇ ႁႂ်ႈတူၺ်းတိၼ် ဝႃႈၼႆယဝ်ႉ။ ဢမ်ႇထုၵ်ႇၸႃႉၵႂႃႇ။ ၼိူဝ်ႉၸပ်းလုပ်ႇၸပ်းဢဵၼ် ဢမ်ႇထုၵ်ႇၵူၼ်းၶဵဝ်ႈမၢင်ႇ၊ ၼူၵၢင်လၢင်ႈ ၵႂႃႇၵႂႃႇမႃးမႃး ဢမ်ႇထုၵ်ႇတႃမႅဝ်း၊ သၢဝ်လၢတ်ႈၵႂၢမ်းၶႅဝ်း ဢမ်ႇထုၵ်ႇမၢဝ်ႇၼႂ်းဝၢၼ်ႈ၊ ၵူၼ်းၶီႈယၢၼ်ႈ ဢမ်ႇထုၵ်ႇၼႃႈသိုၵ်း၊ သၢဝ်ၼွၼ်းလိုၵ်ႉ ဢမ်ႇထုၵ်ႇမၢဝ်ႇပဝ်ႇပီႇတႂ်ႈလၢင်ႈ၊ တႃမၢတ်ႇမၢင်ႈ ဢမ်ႇထုၵ်ႇၽိုၼ်းတႃၼမ်၊ ၵူၼ်းၸႂ်လမ် ဢမ်ႇထုၵ်ႇၶဝ်ႈၼႂ်းပရိၵ်ႈသၢတ်ႈ၊ ၵူၼ်းၸၢင်ႈၵၢတ်ႈ ဢမ်ႇထုၵ်ႇၵေႇထုၵ်ႇႁဵင်၊ ၼိူဝ်ႉၸပ်းၶဵင် ဢမ်ႇထုၵ်ႇမႅဝ်းၸၢင်ႈသွၵ်ႈ၊ ဝူဝ်းသူင်းၶွၵ်ႈ ဢမ်ႇထုၵ်ႇၸႂ်သိူဝ်၊ ၵူၼ်းလၢတ်ႈလိူဝ် ဢမ်ႇထုၵ်ႇၵတိသတ်ႉၸႃႇ၊ ၵူၼ်းထီႇၼႃႇ ဢမ်ႇထုၵ်ႇၽူႈရၵ်ႉလိင်း၊ ၵူၼ်းတၼ်ၵူၼ်းပိင်း ဢမ်ႇထုၵ်ႇပိင်ႇၺႃႇသိသုၶမိင်ႇ၊ ၶၢဝ်လပ်းသိင်ႇ ဢမ်ႇထုၵ်ႇၶၢမ်ႈၶူဝ်၊ ၽူႈယိင်းပေႉၵိၼ်ၽူဝ် ဢမ်ႇထုၵ်ႇၵူၼ်းၼႂ်းဝၢၼ်ႈ၊ မဵဝ်းၶီႈၵၢၼ်ႈ ဢမ်ႇထုၵ်ႇၼမ်ႉထၢၼ်၊ ၵႂၢႆးငၢၼ် ဢမ်ႇထုၵ်ႇၵေႃၵူၺ်ႈ၊ ၵူၼ်းသူပ်းလူၺ်ႈ ဢမ်ႇထုၵ်ႇၸေႃႉမူၼ်း၊ လုၵ်ႈဢွၼ်ႇလူၼ်း ဢမ်ႇထုၵ်ႇၸၢၼ်းၽၵ်းၶွၼ်ႈ၊ ၵူၼ်းလူမ်းႁွၼ်ႈ ဢမ်ႇထုၵ်ႇရႁၢၼ်းပုၵ်ႉၵူဝ်ႇ၊ ၵူၼ်းႁဵတ်းၵုသူဝ်ႇ ဢမ်ႇထုၵ်ႇတိတ်ႉထိ၊ ပိၺ်ႇၺႃႇသီႇ ဢမ်ႇထုၵ်ႇၵူၼ်းငိူဝ်ႈ၊ ၵူၼ်းလၢတ်ႈသိုဝ်ႈ ဢမ်ႇထုၵ်ႇၽူႈလၵ်းလိင်း ဝႃႈၼႆယဝ်ႉ။ ပေႃးၸႃႉၵႂႃႇ ပေႃးတေၶႃတူဝ်ၶိင်း ၽီၸၢင်ႈၸၢမ်းသီႇလႃႉ၊ ပေႃးတေမီးၽူႈထွၵ်ႈမႃႉ ပိူၼ်ႈၸၢင်ႈသူၼ်း၊ ပေႃးၼႃႈႁိူၼ်းတေမူၼ်း ၽူႈယိင်းၸၢင်ႈၵူတ်ႉ၊ ပေႃးၼမ်ႉတေၽူတ်ႉၾႆးၵႂၼ်း၊ ပေႃးၶႂ်ႈၼွၼ်းတႃသဝ်ႈ၊ ပေႃးၶဝ်ႈတေသဵင်ႈၵိၼ်ဝၢၼ်၊ ပေႃးတေၽၢၼ်ၼွၼ်းလႆႈ၊ ပေႃးတေၶႆႈဝတ်းမႃး၊ ပေႃးတေပဵၼ်ၽြႃးမႃႇၼၢတ်ႈယႃႉ၊ ၽိင်ႈၽႃႉမီးပိူင်ၼႆ တွင်းမၢႆတေႃႇၸူဝ်ႈဝႆႉတႃႉ။ ဢမ်ႇမေႃၸႃႉၵႂႃႇ၊ ဢမ်ႇမေႃသူၼ်းၾႆးၸၢင်ႈမႆႈ၊ ဢမ်ႇမေႃႁႆႈၼုင်ႈတူဝ်၊ ဢမ်ႇမေႃၶူဝ်ၺႃးတၢမ်ႇ၊ ဢမ်ႇမေႃၵျၢမ်ႇၸၢင်ႈၽၢၼ်၊ ဢမ်ႇမေႃလၢတ်ႈမေႃၶၢၼ်ပဵၼ်ၵႂၢမ်းလႃႇ၊ ဢမ်ႇမေႃၵႂႃႇၸၢင်ႈၺႃးၽေး၊ ဢမ်ႇမေႃၸေးၵၢင်းလႃလုတ်ႈ၊ ဢမ်ႇမေႃပုတ်ႈၵႂၢမ်းၼမ်၊ ဢမ်ႇမေႃၵမ်ၸၢင်ႈပိုင်ႈ၊ ဢမ်ႇမေႃႁၢင်ႈၶိူင်ႈပိုၼ်ႉၵေးယေး၊ ဢမ်ႇမေႃမေးၸၢင်ႈလူႉ၊ ဢမ်ႇမေႃၸူႉၸၢင်ႈႁၢႆ၊ ဢမ်ႇမေႃဢၢႆၸၢင်ႈလုၼ်ႈ၊ ဢမ်ႇမေႃမူၼ်ႈပဵၼ်သူပ်းပဵၼ်ၵႂၢမ်း၊ ဢမ်ႇမေႃဢၢမ်းပဵၼ်တၢင်းသမ်ႇမုၵ်ႉ၊ ဢမ်ႇမေႃသွၼ်လုၵ်ႈၸၢင်ႈပဵၼ်ၽေး၊ ဢမ်ႇမေႃသွၼ်မေးၸၢင်ႈၵူတ်ႉပိူၼ်ႈ၊ ဢမ်ႇမေႃပၼ်မေႃယိုၼ်ႈပဵၼ်တၢင်းၸင်း၊ ဢမ်ႇမေႃဝၢင်းၸၢင်ႈတႅၵ်ႇ၊ ဢမ်ႇမေႃမႅၵ်ႇၸၢင်ႈၼၵ်း၊ ဢမ်ႇမေႃတၵ်းၸၢင်ႈႁႄႈ၊ ဢမ်ႇမေႃဝႄႈၸၢင်ႈၽႃႇ၊ ဢမ်ႇမေႃၵႂႃႇၸၢင်ႈၽိတ်း၊ ဢမ်ႇမေႃၸိတ်းၸၢင်ႈႁႆႈ၊ ဢမ်ႇတၢၼ်ႇလႆႈလႄႈလႆႈ ယႃႇၵိုင်းၵၢင်းၸူမ်း၊ ဢမ်ႇတၢၼ်ႇသုမ်းလႄႈသုမ်း ယႃႇၵိုင်းၵၢင်းၶီ၊ ဢမ်ႇတၢၼ်ႇလီလႄႈလီ ယႃႇၵိုင်းၵၢင်းယုမ်ႇ၊ ပုမ်ႇၵႂၢမ်းမီးပိူင်ၼႆ ဢွၼ်တွင်းမၢႆတေႃႇၸူဝ်ႈဝႆႉတႃႉ။ မႆႉတူၼ်ႈၼိုင်ႈ ဢမ်ႇပဵၼ်လူင်၊ ၵူၼ်းႁိူၼ်းလဵဝ် ဢမ်ႇပဵၼ်ဝၢၼ်ႈ၊ ဢမ်ႇထၢၼ်ႇမီးၵေႃႈၶီႈၶၢင်ႈ ၸၢင်ႈလႆႈပိုင်ႈဢိင်ၵၼ်၊ ဢမ်ႇမေႃၼင်ႈလႆႈဢၢႆ၊ ဢမ်ႇမေႃၶၢႆလႆႈဢေႇ၊ သိူဝ်လူင်ၵေႃႈႁွႆးယႂ်ႇ၊ ၼမ်ႉယႂ်ႇၵေႃႈႁိူဝ်းသုင်၊ ၽူႈယိင်းမေႃပွင်မိူင်း မုၼ်ၵၢမ်ႇႁိူင်းတဵမ်ၽႃႉ၊ ၽူႈယိင်းၵျၢင်ႉလၢႆးၸိူင်း လဵၼ်ႈၵၢၼ်မိူင်းပေႉငၢႆႈ၊ ၽူႈယိင်းၼၢင်းႁူႉလိၵ်ႈ ပဵၼ်ၼမိၵ်ႈမိူင်းလီ၊ ပိုၼ်တဵမ်ၵမ်ႁၵ်းဢမ်ႇလႆႈ၊ ပိုၼ်လႅမ်ႈလဵဝ်ႁၵ်းငၢႆႈ၊ ၸၢၵ်ႈၼႃးလႆႈသႂ်ႇႁႆႈ တၵ်းလႆႈသႂ်ႇယွင်ယေး၊ ၸၢၵ်ႈႁႆႈလႆႈသႂ်ႇၵျွင်း သဵင်ၵွင်မွင်းဢိုတ်းႁူၼ်ႈ၊ ၸၢၵ်ႈၵျွင်းလႆႈသႂ်ႇဝၢၼ်ႈ သုၵ်ႉသၢၼ်ႈတႅၵ်ႇၵႂၢမ်းၼမ်၊ လႅမ်ႈဢွႆႈၽၢတ်ႇမၢၵ်ႇသုၵ်း မၢၵ်ႇဢမ်ႇတူၵ်းၵိၼ်ဢွႆႈ၊ မႆႉပွတ်းၽၢတ်ႇမၢၵ်ႇမူင်ႈ မၢၵ်ႇဢမ်ႇႁူင်ႈႁၢမ်းလၢႆ၊ မႆႉတေၶီၼေႃႇၵၢၼ်ႈ ဝၢၼ်ႈတေလူႉၵႄႇၼမ်၊ ၸင်းၵၼ်ဢမ်ႇလႆႈၶေႃႈ ၽူႈၶဵၼ်လေႃႈမႃးသမ်၊ ၵူၼ်းယွၼ်းလူဝ်ႇထူင်ၸၢၼ်ႈ ၵႄႇဝၢၼ်ႈလူဝ်ႇၸႂ်ယၢဝ်း၊ ၼႃႈသိုၵ်းဢမ်ႇလီလတ်း ၼႃႈသတ်းဢမ်ႇလီၶဝ်ႈ၊ ပီႈႁူႉသွင် ၼွင်ႉႁူႉၼိုင်ႈ တေႃႇႁႂ်ႈပိုင်ႈႁွမ်းၵၼ်၊ လီပိူဝ်ႈၵၢၼ် ဝၢၼ်ပိူဝ်ႈၵိူဝ်၊ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း၊ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ်၊ သိုဝ်ႉလၢပ်ႇယႃႇပႃးသၢႆ သိုဝ်ႉၵႂၢႆးယႃႇပႃးႁွၵ်ႈ၊ သိုဝ်ႉဝူဝ်းႁႂ်ႈပၢႆၶႂၢႆး သိုဝ်ႉၵႂၢႆးႁႂ်ႈပၢႆမၢတ်ႈ၊ သင်ၽႂ်ၶႂ်ႈမီးမၢၵ်ႈ ႁႂ်ႈၽေႃႇၽၵ်းၵူၼ်းယူဝ်း၊ သင်ၽႂ်ၶႂ်ႈၸဵဝ်းၽၢၼ် ႁဵတ်းၵၢၼ်ၸွမ်းၵူၼ်းမိူၵ်ႈ၊ တူဝ်လူႉၸိုဝ်ႈဢမ်ႇႁၢႆ တူဝ်တၢႆလၢႆးဢမ်ႇၼဝ်ႈ၊ မႃဢမ်ႇႁဝ်ႇၸၢင်ႈၶူပ်း ၵူၼ်းဢမ်ႇသူပ်းၸၢင်ႈႁၢႆႉ၊ တေၶဝ်ႈႁႂ်ႈမွၵ်ႇ တေဢွၵ်ႇႁႂ်ႈလၢတ်ႈ၊ သွင်တႃႁၢင်ႇလပ်းၽႆး လုၵ်ႈၸၢႆးမျၢၵ်ႈၶႃဢူႈ၊ ၼူၵ်ႉၵဵဝ်ႇႁူႉၸၵ်းၵႂၢႆး လုၵ်ႈၸၢႆးႁူႉၸၵ်းဢူႈ၊ ၵႂႃႇဢမ်ႇထုၵ်ႇယေႈတိၼ် ၵိၼ်ဢမ်ႇထုၵ်ႇယေႈၵမ်း၊ လီပိူၼ်ႈပႆႇတၢၼ်ႇၸႃႉႁဝ်း လီႁဝ်းပႆႇတၢၼ်ႇၸႃႉပိူၼ်ႈ၊ သိူဝ်ပႆႇတၢႆ ပၢင်တၢႆးပုတ်ႈ၊ သိူဝ်တၢႆသိူဝ်တႅၼ်း လႅၼ်းတၢႆလႅၼ်းပုတ်ႈ၊ ၶႅင်တေႃႇၶႅင် လဵၵ်းလႅင်တၢၼ်ႇမႃႉၼီႉ၊ ဢူၼ်ႈတေႃႇဢူၼ်ႈ မွၵ်ႇၼုၼ်ႈတေႃႇၼုၼ်းၵုၺ်၊ တီႈယူႇၽႂ်တီႈၵိၼ်မၼ်း ပိၵ်ႉသမ်ႉဝႃႈ လႆႈၵိၼ်မၢၵ်ႇၶိူဝ်ၶၼ်းၵေႃႈမူၼ်ႈ၊ ႁဵတ်းလွင်ႈၼိုင်ႈလႆႈသွင်တၢင်း ၶိုၼ်ႈမၢၵ်ႇလၢင်း လႆႈပႃးမၢၵ်ႇမူင်ႈ၊ ၽၼ်းၵမ်းၼိုင်ႈ ၶၢတ်ႇသွင်တီႈ၊ ပႃတႅပ်းတေၵိၼ်မူၼ်ႈ ၼမ်ႉၶဝ်ႈႁူၼ်ႈတၢင်းတိုင်ႇ၊ ၵႆႇဢွၼ်ႇတေၵိၼ်ႁဵၼ် ၼႃႈမိူင်းယဵၼ်ၽၢၵ်ႇၼိုင်ႈ၊ ၼိူဝ်လွႆမီးပႃမူင်းပုတ်း ၼႂ်းသုတ်းမီးမီမီးသိူဝ်၊ ၶႆႇလဵၵ်းတူၵ်းသႂ်ႇၼမ်ႉ ၶႆႇလဵၵ်းၵေႃႈၸူမ် ၶႆႇယႂ်ႇၵေႃႈၸူမ်၊ ပဵတ်းၶႆႇၵႆႇငွမ်း၊ လုၵ်ႈပိူၼ်ႈႁဝ်းဢဝ် လုၵ်ႈၵဝ်ပိူၼ်ႈလႆႈ၊ ၵမ်ႈၽွင်ႈသိပ်းႁႂ်ႈငီႇ ၵမ်ႈၽွင်ႈမီႇႁႂ်ႈႁၢင်ႇ၊ ၶမ်းလီမီးတီႈဝႃႉ မႃႉလီမီးတီႈတႆး၊ ၶုၼ်လေႃးၽပေႉၶႃႈ သၢဝ်လုၵ်ႈလႃႈပေႉၽိုၼ်း၊ ၽႃႉလင်ၽူၼ်ဢမ်ႇတူၵ်း ၽူၼ်တူၵ်းၽႃႉဢမ်ႇလင်၊ မိူင်းတေလူႉသိူဝ်ၵဵတ်ႈ ပဵတ်းတေလူႉႁူယၢၼ်း၊ ၵူၼ်းတေလူႉၵိၼ်လဝ်ႈ ၸဝ်ႈတေလူႉၸူၼ်သၢၼ်ႇ၊ ဝၢၼ်ႈတေလူႉၵႂၢမ်းၼမ်၊ သူတ်ႉမႆႈဢမ်ႇလႆႈတူဝ် လီၵူဝ်မိူဝ်ႈႁိူၵ်ႇလွၵ်ႈ။ ၽီမႆႉႁုင်းႁႃၵိၼ်တၢင်းႁွင်ႇ ၽီမႆႉၺွင်ႇႁႃၵိၼ်တၢင်းၸၢၼ်း၊ ပေႃးတေလုၼ်ႈၵေႃႈ ႁိူၵ်ႇငုၼ်ႈၸဵမ်မိူဝ်ႈလဵၵ်ႉ၊ ဢဝ်ၽူဝ်ၵူၼ်းမိူင်းၵႆ မိူၼ်တင်းၽႃႉၶဝ်ႈၶႆၸဵဝ်းသွၼ်ႇ၊ ပေႃးဢဝ်မၢဝ်ႇၼႂ်းဝၢၼ်ႈၸႂ်ၵီႈ ပေႃးဢဝ်မၢဝ်ႇတၢင်ႇတီႈ ဢမ်ႇမၼ်ႈဢမ်ႇၵိုမ်း၊ ၼူၽႆးဢမ်ႇမီးႁၢင် ၶိတ်းၶႂၢင်ၵႂႃႇၵူႈၽၢႆႇ၊ ပီႈၼွင်ႉၵၼ် ယူႇၵႆၵၼ်ႁွမ်ႁိူဝ်ႇ ယူႇၸမ်ၵၼ်မိူဝ်ႇသၢၼ်ႈ၊ လုၵ်ႈဢွၼ်ႇဢမ်ႇႁူႉၼၢဝ် ၽူႈသၢဝ်ဢမ်ႇႁူႉၶၢၼ်ႉ၊ လဵၼ်ႈမၢၵ်ႇၶၢင်ႇမိူင်းၼိမ် လဵၼ်ႈမၢၵ်ႇၼိမ်းမိူင်းလူႉ၊ မႆႉၼိုင်ႈလမ်း ၶမ်းၼိုင်ႈၵျၢပ်ႈ၊ မေးလူင်ယႃႇဝႆႉၼွၵ်ႈ ဝူဝ်းတွၼ်ၶွၵ်ႈယႃႇၶၢႆ၊ မႅဝ်းဢမ်ႇမီးၼူၵၢင်လၢင်ႈ ၼၢင်းယိင်းဢမ်ႇမီးၵေႃႉၶႅပ်ႇၶၢင်ႈၵေႃႈ ပိူၼ်ႈလူလၢႆ၊ ၵူၺ်ႈလီမိူဝ်ႈလိူၼ် 9 ၶဝ်ႈလီမိူဝ်ႈလိူၼ် 10၊ ထဝ်ႈၵၢင်လၢႆလူမ်းပဝ်ႇ ထဝ်ႈၵၢင်လဝ်ႇလူမ်းထွင်း၊ ထဝ်ႈၵၢင်ၵွင်းလွၵ်ႇၼူၵ်ႉ ထဝ်ႈႁူဝ်ပူၵ်ႉလွၵ်ႇလုၵ်ႈလွၵ်ႇလၢၼ်၊ မီးလုၵ်ႈဢမ်ႇမေႃသင်ႇသွၼ်ၵေႃႈ ပဵၼ်မူပဵၼ်မႃ၊ ပီႈၼွင်ႉၵၼ် ဢမ်ႇသူႇဢမ်ႇႁႃၵေႃႈ ပဵၼ်ပိူၼ်ႈ၊ ၼႃးဢမ်ႇလီပေႉၵႃႈ ၼႃႈဢမ်ႇလီပေႉမုၼ်ႈ ၼႃႈဢမ်ႇလီပေႉမွၵ်ႇ၊ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈၶိူင်ႈ၊ ၵူၼ်းၵတ်ႉလူမ်ႉၵူၼ်းၼမ် ၵူၼ်းၼမ်လူမ်ႉဢႃႇယႃႇ ဢႃႇယႃႇလူမ်ႉတၢင်းမေႃ တၢင်းမေႃလူမ်ႉသီႇလႃႉ၊ လိၼ်ႉဢမ်ႇမီးလုပ်ႇၸၢင်ႈၵၵ်း ၶႃဢမ်ႇႁၵ်းၸၢင်ႈလႅၼ်ႈ၊ မွၵ်ႇဢိူင်ႇၵီႈၵႂၢႆးၶူဝ် မွၵ်ႇဢိူင်ႇၵီႈၵႂၢႆးၶူဝ် မွၵ်ႇမူဝ်ၵီႈၵႂၢႆးႁႆႈ၊ ၽႆးၼႂ်းႁိူၼ်း ယႃႇဢဝ်ဢွၵ်ႇၼွၵ်ႈႁိူၼ်း၊ ၽႆးၼွၵ်ႈႁိူၼ်း ယႃႇဢဝ်ၶဝ်ႈၼႂ်းႁိူၼ်း၊ ၽၢၼ်ၼႃႁႃမၢင် ၵိၼ်ၸၢင်ႁႃၸဵမ်း၊ ၵႂၢႆးၶၢၼ်ႉပၢႆႈၵၢၼ် ၵႂၢႆးငၢၼ်ပၢႆႈဢႅပ်ႇ၊ ၸဝ်ႉပဵၼ်ၽႃႇ လႃႈပဵၼ်ၽူၼ်၊ ၽူၼ်တူၵ်းၸဝ်ႉပႃးတွၵ်ႇ လႅတ်ႇဢွၵ်ႇၸဝ်ႉပႃးတူၺ်၊ ၸီႉၸူးပိူၼ်ႈသၢမ်ဢၼ် လၼ်ၸူးႁဝ်းသၢမ်ၼိဝ်ႉ၊ ၵူၼ်းထူဝ်ႇၼဝ်ႈၶဝ်ႈၵူႈပိူင်၊ ႁဝ်းၼင်ႇၵၼ်ႁၵ်ႉၵၼ် ၽေးသင်လၼ်ၶဝ်ႈယၢပ်ႇ၊ ၸဝ်ႈလႄႈၶႃႈႁွမ်းၸႂ် ၼႃႈမိူင်းသႂ်ပၢင်ႇၸိုၼ်ႈ၊ ၶႃႈတင်းၶုၼ်လိူတ်ႈတႅၵ်ႇ သိုၵ်းၶႅၵ်ႇသၢင်ႈတေႃးမိူင်း၊ မႆႈမိူဝ်ႈဝႃး ၶႃးမိူဝ်ႈၼႆႉ၊ ယေႈၵူဝ်ယေႈတၢႆ ယေႈဢၢႆယေႈလူမ်ႉ၊ လႃႇၵၢၼ်ႉယင်းမီးယိူဝ်ႈ ၵူၼ်းငိူဝ်ႈၸၢင်ႈမီးၵၢမ်ႇ၊ ၽူႈၸႃႉလၢတ်ႈတင်းပီ ၽူႈလီလၢတ်ႈမီးမိူဝ်ႈ၊ မီးႁူဢမ်ႇထွမ်ႇသႅင်ႈ မႄႇထႅင်ႈႁႂ်ႈၵႂၢမ်းၼမ်၊ မီးတႃႁႂ်ႈမေႃလူ မီးႁူႁႂ်ႈမေႃထွမ်ႇ၊ ၶႅၼ်ႁဝ်းႁၵ်း ႁႂ်ႈႁၵ်းၼႂ်းသိူဝ်ႈ၊ ႁူဝ်ႁဝ်းတႅၵ်ႇ ႁႂ်ႈတႅၵ်ႇၼႂ်းမၢၵ်ႇႁူဝ်၊ ၵူၼ်းၶၢၼ်ႉဢမ်ႇမီးၵၢၼ် ၵူၼ်းၽၢၼ်ဢမ်ႇမီးၵတိလႆႈ၊ ၽႃႇမႆႉယႃႇဝႄႈတႃ မီးတၢင်းလၢတ်ႈတၢင်းၸႃ ယႃႇဝႄႈၼႃႈလဵၵ်ႉၼႃႈယႂ်ႇ၊ ႁၵ်ႉၵၼ်သမ်ႉလႆႈယၢၼ် ငိၼ်းၽၢၼ်ၵူႈၶိင်ႇၶႃႈ၊ ၸင်းၵၼ်ယူႇႁူမ်ႈတီႈ ၸႂ်ဢမ်ႇၵီႈသေယၢမ်း၊ ၶဵတ်ႇဢမ်ႇယၢမ်ႈႁၼ်ၵဵဝ် ဢိူင်ႇၼွင်ၶဵဝ်ထၢင်ႇလိုၵ်ႉ၊ မႆႉလီမီးယေႈတူၼ်ႈ ၼူၵ်ႉမူၼ်ႈမိုၼ်ႇသႅၼ်တူဝ်၊ ၵူၼ်းလီမီးယေႈၸဝ်ႈ မိုၼ်ႇၵူၼ်းတဝ်ႈၵိူဝ်းလီ၊ ထိူၼ်ႇၵေႃႈယႃႇႁႂ်ႈလႅဝ် ပၢင်တၢႆးၵေႃႈႁႂ်ႈလႆႈ၊ ၵေႃႇၸႃႉမိူဝ်ႈတေၽၢၼ် ၶၢဝ်းႁဵတ်းၵၢၼ်ၶေႃႉယႂ်ႇ၊ ယူႇဝၢၼ်ႈႁႂ်ႈၵမ်ႉဝၢၼ်ႈ ယူႇမိူင်းႁႂ်ႈၵမ်ႉမိူင်း၊ ၸင်ႇတေႁိူင်းၶိုၼ်ႈၼႃႈ မိူၼ်ၼင်ႇဝႃႈၼႆယဝ်ႉ။ ၵႂၢမ်းသင်ႇသွၼ် ၵပ်းၵၢႆႇလူၺ်ႈၵၢၼ်ႁဵၼ်း။ ၵျွင်းဢမ်ႇတၢင်ႇ သၢင်ႇဢမ်ႇပဵၼ်၊ လိၵ်ႈဢမ်ႇႁူႉႁဵၼ်းသွၼ် မိူၼ်ဝူဝ်းတွၼ်ဢမ်ႇလႆႈ၊ တၵ်းႁဵတ်းသင်ၵေႃႈယႃႇ ပိင်ႇၺႃႇၼႆႉပဵၼ်ႁူဝ်၊ လွင်ႈလၢတ်ႈဢိၵ်ႇတၢင်းၸႃ လိၵ်ႈႁဵတ်းတႃဢွၼ်ၼႃႈ၊ ယိင်းၸၢႆးသၢင်ႇႁူႉလိၵ်ႈ ၵူဝ်ႇသိၵ်ႈလႆႈၵတ်းယဵၼ်၊ ထဝ်ႈၼုမ်ႇၵူႈလၢႆသႅၼ်း လီၶိုင်ႁႅၼ်းသွၼ်ၸၢင်ႈ။ ၵူၼ်းမိူင်းယၢၼ်ၵမ်ႇၽႃႇ ပိူၼ်ႈႁူႉၼႃႇသေႁဝ်း။ မႄႈလိၵ်ႈသုမ်ႈတူဝ်သေ တွၵ်ႇမီးသေၵူႈတီႈ။ ႁဝ်းႁႃးထုၵ်ႇလီယိူင်ႈ ၸႂ်ယႃႇပိူင်ႈ သွၼ်ႁဵၼ်းၵၼ်တႃႉ တႆးႁဝ်းတင်းသဵင်ႈတင်းလၢႆဢိူဝ်ႈ။ ဢႃႉဢမ်ႇဢၢင်ႈဢိူၼ်ဢၢၼ်း ယႃႇလွၼ်းၶၢၼ်သဝ်းၸၢတ်ႈ။ ႁဵတ်းလွႆးလွႆးႁူႉလႆႈ ၶႂ်ႈလွႆးလွႆးႁူႉႁၼ်။ ၶိူင်ႈၸၢင်ႈဢိၵ်ႇတင်းမေႃ ၵျၢမ်ႇၶတ်းထေႃၸင်ႇလႆႈ။ သင်ၶၢင်းသေၶၢၼ်ႉယူႇ ၵၢမ်ႇဢမ်ႇၵူႇသူႁဝ်း။ ပေႃႈမႄႈဢိၵ်ႇၶူးဝႃး ၵႆႉၶႃၸႃးယႃႇပႅတ်ႈ။ တၢင်းလီလိူဝ်ၼမ်လွၼ်ႉ ဝႆႉၼင်ႇၵွၼ်ႇပၢၼ်ၵူၼ်း။ တေႇဝႃႇၸၼ်ႉၶူင်းၽီ သူင်ႇထိုင်လီၵေႃႈလႆႈ။ သင်သဝ်းသုတ်းမၵ်ႉၺၢၼ်ႇ ၶႂ်ႈႁွတ်ႈတီႈတဵင်ႈ ၸၼ်ႉၼိပ်ႉပၢၼ်ႇ တၵ်းၺႃးလႆႈယဝ်ႉ။ ၵႂၢမ်းသင်ႇသွၼ် ၵပ်းၵၢႆႇလူၺ်ႈ ၵၢၼ်ပၢႆးမၢၵ်ႈမီး။ ပေႃးလေႃးၽဢမ်ႇၼမ် လႆႈတူၵ်းၶမ်ၶၢမ်ႇယၢၵ်ႈ။ သင်လေႃးၽယႂ်ႇၼႃႇ ၸၢင်ႈဢွၼ်ၵႂႃႇငရၢႆး။ ဢုၵ်ႉၸႃႇဢမ်ႇမေႃႁႃ ပဵၼ်ၵူၼ်းၼႃၼူၵ်ႇမိူၵ်ႈ။ လေႃးၽၽႂ်ႁႅင်းယႂ်ႇ ႁွမ်ၽေးသႂ်ႇတူဝ်ၶိင်း။ ပေႃးဢမ်ႇယႂ်ႇတၵ်းၽၢၼ် ၶၢၼ်ႉႁဵတ်းၵၢၼ်ဢွႆႇမွႆႈ။ ငိုၼ်းၶမ်းမီးၵူႈတီႈ လူဝ်ႇၺၢၼ်ႇၵီႈမေႃႁႃ။ ၽႂ်ၵႆႉၵေႃႈတၵ်းမီး ပိူၼ်ႈယေႃးၶီးတေႃႇသူႈ။ မီးမႃးႁႂ်ႈမေႃၸၢႆႇ ႁႂ်ႈလူဝၢႆႇလၢႆတၢင်း။ ၸူဝ်ႈၸၢတ်ႈၵိူတ်ႇပဵၼ်မႃး လူဝ်ႇသဵၼ်းၸႃးၵူႈလွင်ႈ ဝႃႈၼႆယဝ်ႉ။ ပိူင်ပဵၼ်ယူႇမိူဝ်ႈလဵဝ်။ ၽူႈၸႃႉယႃႉၽူႈလီ ပႃးၵၼ်ၶီၵႂႃႇသဵင်ႈ။ ငိုၼ်းၶမ်းသႅင်ပွတ်ႇလွင်ႇ ဢႃႇယွင်ႇသွင်ႇၵွႆးၵွႆး။ ၶိူင်ႈၽိင်ႈၵဝ်ႇသိုၼ်းဝႃး လၢၵ်ႇလၢႆးမႃးၵူႈလွင်ႈ။ ၽႃႉၽူၼ်ၶၢဝ်းလႃႇသီႇ ဢမ်ႇတူႇငီႇမိူၼ်ၵၼ်။ ႁဵတ်းသင်ယၢပ်ႇသျႃးပႃး ထၢင်ႇၸႂ်လႃးဢမ်ႇလႆႈ။ ၽြႃးရႃႇၸႃႇၶုၼ်မိူင်း ယူႇၵျၢင်ႉလိူင်ႇတူဝ်ႈၸေႈ။ ၽီလူသႃႇသၼႃႇ ပႃႈယၢၼ်ၶႂႃႇသေၵူၼ်း။ မိၵ်ႉသႃႇၽိူဝ်ႉၽီၵျၢမ်း ပႆႇႁႃၽၢမ်းတႅင်ႇမိူၵ်ႈ။ ဢဝ်ၵၢၼ်တၢႆဢမ်ႇၶျွင်ႇ ၽီႁၢႆႉသွင်ႇဢွၼ်ပဵၼ်။ ယေႃးၵႃႇလိူင်ႇထူးသၢၼ်း ဢမ်ႇႁိုင်ၼၢၼ်းလူႉၶွႆႈ။ ပဵၼ်သင်ဢမ်ႇႁူႉလွင်ႈ သွတ်ႇတူဝ်ႈႁွင်ႈမိူင်းၵူၼ်း။ ယႃႈၵတ်ႉလိူင်ႇၼမ်မျႃး ၵျၢမ်ႇၵူႈၸႃႉဢမ်ႇၶျွတ်ႈ။ ပၢၼ်ၵူၼ်းလီၵေႇၼႃႇ ၽူႈၸႃႉသႃႇပဵၼ်ၶုၼ်။ ယၢမ်းမိူဝ်ႈသႃႇသၼႃႇထိုင်ၵၢင် ယူႇမဝ်မၢင်ဢမ်ႇလႆႈၵူၺ်းၼႃႇ။ ပၢၼ်မိူင်းယၢမ်းလဵဝ်။ ယၢမ်းလဵဝ်ထိုင်မႃး ပၢတ်ႈမိူင်းၵၢပ်ႈသုၵ်ႉယုၵ်ႉ။ မီးလုၵ်ႈၸၢႆးၵေႃႈ တႃလိပ်ႈတႃၽၢင်း၊ မီးလုၵ်ႈၸွႆႉလုၵ်ႈၼၢင်းၵေႃႈ တႃမွတ်ႇတႃတၼ်။ ပေႃႈမႄႈဢမ်ႇႁူႉဢမ်ႇႁၼ် လွမ်လၵ်ႉၵၼ်တႄႇၼႃႈႁိူၼ်း။ ဝၢႆးလိုၼ်းပဵၼ်ၽေး ၸူၵ်ႉမၢတ်ႇပေႃႈမႄႈ။ ပိူၼ်ႈသွၼ်လဝ်ႇႁႂ်ႈငႄႈ ယေႈၶႅၼ်းလိူင်ႇၸိူင်း။ လၢတ်ႈၶိူဝ်းဝၢၼ်ႈၶိူဝ်းမိူင်းယဝ်ႉ ဢွၼ်ၵၼ်သူႇယႃႈ။ လုၵ်ႉလႃႈၼွၼ်းလိုၵ်ႉ ၸိုၵ်းႁတ်းၵူႈၸၢင်ႇ။ ၵျွင်းဢမ်ႇတၢင်ႇ သၢင်ႇဢမ်ႇပဵၼ် ၶီႈမဵၼ်ဢဵၼ်ယိုတ်ႈ တီႈမိုတ်ႈပၢင်ၽၢႆႉ။ တၢင်းႁၢႆႉသမ်ႉၵူဝ်သိုၵ်း တိုၵ်းဢမ်ႇႁတ်းတိုၵ်း ယူႇတီႈၵႆသေ သႄႉပိူၼ်ႈ။ ပေႃးဝႃႈဢၢႆငိူဝ်ႈသိူၼ်ႈ သမ်ႉၽိတ်းၸႂ် ပဵၼ်လုၵ်ႈၽႂ်ၵေႃႈ ဝႆႉႁႂ်ႈပေႃႈမႄႈယၢပ်ႇ။ ၸႂ်ႉႁၢပ်ႇဢမ်ႇမီးမႃႇ ၸႂ်ႉၵႂႃႇဢမ်ႇမီးတိၼ် ပေႃးလႆႈၵိၼ် တၼ်းဢွၼ်တၢင်းတႃႇသေႇ။ ၸႂ်ႉႁဵတ်းႁႆႈၵူဝ်လႅတ်ႇ ၸႂ်ႉႁဵတ်းၼႃးၵူဝ်ၽူၼ် ၸႂ်ႉႁဵတ်းသူၼ်ၵူဝ်မူင်ႈ။ ၼိုင်ႈဝူင်ႈၶႂ်ႈၸၢႆႇငိုၼ်း ပဵၼ်သီႇႁႃႈၵူမ်း ပေႃးလႆႈၽူႇလူမ်း ၼူၵ်ႉၸပ်းႁိူၼ်းပေႃးပၢႆႈ။ ၼုင်ႈၶူဝ်းမႂ်ႇယဝ်ႉ ႁႃၽၢႆႇမႄႈယိင်းလဝ်း ပေႃးပိူၼ်ႈဢမ်ႇၵဝ်း သမ်ႉဝႃႈပိူၼ်ႈၶႃႈၵေႇ။ တၢင်းလႄႇမိူဝ်ႈလႂ်ၵေႃႈ ဢမ်ႇယဝ်ႉဢမ်ႇသုတ်း မိူၼ်ၵၼ်တင်းၽီႁူဝ်ပုတ်ႈႁၢင်ၶၢတ်ႇ ဝၼ်းၵၢတ်ႇဢမ်ႇတွင်း ဝၼ်းၵျွင်းဢမ်ႇႁူႉ။ ပိူဝ်ႈၵူၼ်းမဵဝ်းၼႆႉၼမ်လႄႈ ၸင်ႇဝႃႈၸိုဝ်ႈလူႉၶိူဝ်းႁၢႆ။ ၵူၼ်းတၢႆဢမ်ႇၼဝ်ႈ သဵင်ႈၶဝ်ႈၼၵ်းလိၼ် ၼၢင်းယိင်းၵေႃႈသမ်ႉၶိၼ်ၽၢႆႇၼိုင်ႈ ၸႂ်ႉလိူင်ႈပေႃႈမႄႈႁဵတ်းၶႃႈလိပ်း မေႃႈၶၢၼ်ႉယိပ်း ဝၢၼ်ႇၶၢၼ်ႉလၢင်ႉ တႃႇဢဝ်ၽူဝ်တႄႉ ၵႆႉပဵၼ်မႄႈႁၢင်ႉၶိူဝ်းၶိူဝ်း။ ၽူႈၸၢႆးပႆႇၸူဝ်းမိူဝ်း မၼ်းပေႃးလႅၼ်ႈၵႂႃႇပႂ်ႉထႃႈ ဝႃႈၵေႃႈဢမ်ႇလႆႈ ၵၢၼ်ႁႆႈဢမ်ႇပႃး ၵၢၼ်ၼႃးဢမ်ႇႁူႉ ဝႆႉၸူႉပဵၼ်သၢဝ်း ဢႅဝ်ယၢဝ်းၼူမ်းၽူၵ်ႈ ႁွႆးယဵဝ်ႈလူၵ်ႈၶႃ ၼႃႈတႃယွမ်ႉယွမ်ႉတႃးတႃးတႃႇသေႇ ၼင်ႇႁိုဝ်တေမီးသရေႇ သိုဝ်ႉၼုင်ႈၶူဝ်းမၢင် ၵႂၢမ်းဢမ်ႇႁူဝ်ဢမ်ႇႁၢင်ၵႆႉလၢတ်ႈ ၼႃႈၶၢတ်ႈၵိူတ်ႇၽိတ်း မိတ်ႈသူပ်းတေႃႇမၢဝ်ႇ ထွမ်ႇၶၢဝ်ႇပေႃႈႁၢင်ႉပေႃႈမၢႆႈ ၶူဝ်းၵဝ်ႇလၢႆႈယဝ်ႉဢမ်ႇသၵ်ႉ တၢင်းမၵ်ႉထၢၼ်ႈၸေး ႁိူၼ်းယေးဢမ်ႇၽဵဝ်ႈဢမ်ႇပတ်း သၢၼ်ၶတ်းပေႃႈမႄႈ ၽိင်ႈငႄႈဢမ်ႇႁူႉ ပႃးလူႉၵွပ်ႈၵၼ် ပႃးတၼ်ၵွပ်ႈမႂ်ႈ တေဝႃႈဢမ်ႇမီးဢမ်ႇၸႂ်ႈၵေႃႈ ထၢၼ်ႈတဵမ်မိူင်း ပေႃးပိူၼ်ႈဝႃႈတႆးလိူင်း သမ်ႉပႃးၵဝ်ၵေႃႉၼိုင်ႈ ႁႃတီႈပိုင်ႈဢမ်ႇမီး ၵၢပ်ႈဢၼ်လဵၵ်းၸီး ယဵၼ်းပဵၼ်ၽႃႉ လၢင်းတႃႉ ယဵၼ်းပဵၼ်ၵႃ မႃ ယဵၼ်းပဵၼ်သၢင်ႇသီႈ ၶုၼ်ၵေႃႈထုၵ်ႇၼီႈ ထၢၼ်ႈပေႃးထူမ်ႈႁူဝ်ၵူႈမိူင်း ၵူၼ်းလိူင်းၸိူင်း ၸင်ႇယုၵ်ႉယွင်ႈ ၽူႈဢမ်ႇလႆႈလွင်ႈ ၸင်ႇပဵၼ်ၶုၼ် ၸဝ်ႈမုၼ်ၵေႃႈသမ်ႉဝႃႈၶဝ်ဢမ်ႇလူဝ်ႇ ႁူဝ်ပူဝ်ႇၸၢင်ႈၽၢမ်း တၢင်းၵျၢမ်းပေႃးတၢၼ်ႇဢႃႇရဝၵ တၢင်းၸႃႉပေႃးတၢၼ်ႇၽီၽၢႆး မူႇၶႃႈယိင်းၸၢႆးမီႇႁႆႈ ၸႂ်ႉၵႂႃႇဢမ်ႇလႆႈၵေႃႈဢဝ်တၢႆ ၵုၼ်ႇၵႃႉတၢင်းၶၢႆ ပဵၼ်ၶွင်ၸဝ်ႈၶွင်ၶုၼ် ငဝ်ႈၵေႃႈလၢႆး ပၢႆၵေႃႈလၢင်ႇ တိူင်ႇပၢင်ႇၽူႈလၵ်ႉ မေႃႁၵ်ႉၽူႈၸူၼ် မိူင်းဢူၼ်ၵူႈတီႈ ၼႃႈဢမ်ႇၵီႈ ၸႂ်ဢမ်ႇဝၢၼ် တၢင်းၽၢၼ်မႃးႁုပ်ႇ မိူၼ်ပိင်ႁၢမ်းလုပ်ႇ မိူၼ်တဝ်ႇႁၢမ်းၶူၼ် ၽႃႉၽူၼ်ဢမ်ႇထုၵ်ႇ ၽုၵ်ႇသင်မူင်ႈယႃႉ တီႈၵျႃႉၼမ်ႉထူမ်ႈ တီႈႁူမ်ႈသူင်းတၢႆ မိူင်ၽၢႆယၢတ်ႇလူႉ ၵူၼ်းႁူႉၼမ် ၵူၼ်းၵမ်ဢေႇ ၵွၵ်းပေႇလုၵ်ႈၶၼ် ယုမ်ႇၵၼ်ဢမ်ႇလႆႈ ၸႂ်မႆႈမိူၼ်ၽႆး မိူင်းတႆးၵူႈယၢၼ်ႈ လီၸၢၼ်ႈၵႃႈႁိုဝ် ၵူၼ်းတိုဝ်ႉတူၵ်းထွင်ႇ ၵူၼ်းယွင်ႇမဝ်းလဝ်ႈ ၸဝ်ႈၶုၼ်မဝ်းမေး ၽေးတၵႃႈၽေး ႁၼ်ၸေးငိၼ်းၸေးတႄႉတႄႉ တိၼ်ၵေႃႈၶႄႉ မိုဝ်းၵေႃႈႁၵ်း ၵူၼ်းလၵ်ႉလႆႈၶၢႆႉ ၵူၼ်းႁၢႆႉလႆႈၼီ ၶီၸႂ်ၵူႈတီႈ ၵွင်ၼီႈထူမ်ႈႁူဝ် ၵူဝ်ၵေႃႈလႆႈၶၢမ်ႇ ပွင်ႉၵၢမ်ႇဝၼ်းလင် ပဵၼ်သင်ဢမ်ႇႁူႉ တေဝႃႈမိူင်းလူႉၵေႃႈႁၢင်ႈဢမ်ႇၸႂ်ႈ ဝႆႉႁႂ်ႈၶၢၼ်ၸႂ် မိူဝ်ႈလႂ်တေပူၼ်ႉ မူၼ်ႉႁႃတီႈၵတ်း ဢမ်ႇႁတ်းလၢတ်ႈၵၼ် လၼ်ႇၵႂႃႇၵူႈၽၢႆႇ ၵဝ်ဝၢႆႇတူၺ်းမႂ်း မႂ်းဝၢႆႇတူၺ်းၵဝ် ဢဝ်ၵၼ်ဢမ်ႇလႆႈ မႆႈၸႂ်တႄႉတႄႉယဝ်ႉ။ ၵႂၢမ်းပူႇမွၼ်ႇၼၢႆးယႃႈ လၢတ်ႈဝႃႈသင်ႇသွၼ်ဝႆႉ ၵၢၼ်မဵဝ်းလႂ်ၵေႃႈယႃႇ ပေႃးႁဵတ်းၵႂႃႇတၵ်းပဵၼ် ၵူၼ်းလူင်လၢတ်ႈၵႂၢမ်းဢွၼ်ႇ ၽႂ်ဢမ်ႇသွၼ်ၵိၼ်မၼ်း လုၵ်ႈဢွၼ်ႇလၢတ်ႈၵႂၢမ်းလူင် ပိူၼ်ႈၸူမ်းသူင်ထွမ်ႇမိုတ်ႈ ၵဝ်ႈၵေႃႉႁဵတ်းၵဝ်ႈၵေႇ ႁႃၽိုၼ်းသေၵူၼ်ႈမေႃႈဢမ်ႇမီး ၵူၼ်းၵဝ်ႈၵေႃႉၽၵ်းၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ ၵဝ်ႈၼႄးၵႃ ၵႃၼႄးၵဝ်ႈ လဝ်ႈဝဝ်ႈမိူၼ်ၵၼ် ၵူၼ်းၼမ်သေလၢႆ ပွႆးဢမ်ႇၵိုၼ်း ၽိုၼ်းၼမ်သေလၢႆ ၽႆးဢမ်ႇလုၵ်ႉ ၶႂ်ႈၵိၼ်ႁႅင်းလုၵ်ႈဢၢႆႈ ႁႂ်ႈလၢတ်ႈငၢႆႈတေႃႇလုၵ်ႈၼၢင်း ၶႂ်ႈၵိၼ်ႁႅင်းလုၵ်ႈယိင်း ႁႂ်ႈႁၵ်ႉပႅင်းၶူၺ်ၸဝ်ႈ ၶႂ်ႈႁၼ်ယႃႇယူႇ ၶႂ်ႈႁူႉယႃႇၼွၼ်း ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈမၼ်းမီး ငိုၼ်းၶမ်းဝႆႉတႂ်ႈလၢင်ႈ ၽႃႉမၢင်ႈဝႆႉၼိူဝ်ႁိူၼ်း ငိုၼ်းၶမ်းမီးတီႈၽႂ်ၵေႃႈမၼ်းလၵ်ႉ ၵႂၢမ်းၼၵ်းမီးတီႈၽႂ်ၵေႃႈမၼ်းငဝ် ၸိူဝ်ႉၽႂ်ၵေႃႈလႆႈမၼ်း မၢၵ်ႇၶိူဝ်ၶၼ်းလႆႈတူၼ်ႈ ၸၢင်ႉၽိူၵ်ႇပေႉၸၢင်ႉလမ် ၵူၼ်းမီးပိၺ်ႇၺႃႇၼမ်ပေႉပိူၼ်ႈသဵင်ႈသဵင်ႈ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ၸွႆႈၵၼ်ၶႆႈၸင်ႇၶိုတ်း ၸွႆႈၵၼ်ပိုတ်းၸင်ႇတိူဝ်ႉ ၵေႃႉၼိုင်ႈႁိူဝ်ႉယဝ်ႉၵေႃႉၼိုင်ႈႁၢပ်ႇ လွင်ႈယၢပ်ႇယၢၵ်ႈၶၢၼ်ၸႂ် ဢမ်ႇမီးလႂ်ယဝ်ႉ ပေႃးႁဝ်းၽွမ်ႉၵၼ်တႄႉ ၺႃးၵၼ်မိူဝ်ႈလႂ် ၸႂ်လီမိူဝ်ႈၼၼ်ႉ ၺႃးၵၼ်မိူဝ်ႈလႂ် ၸႂ်သုၵ်ႉမိူဝ်ႈၼၼ်ႉ တူၵ်းမိူင်းလႂ်ၵေႃႈ ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ ဢဝ်မွၵ်ႇမိူင်းၼၼ်ႉယိပ်းတိုဝ်း တႃႇၼိုင်ႈၵိၼ်သၢၼ်သိူဝ် တႃႇၼိုင်ႈၵိၼ်မၢၵ်ႇၶိူဝ်လုၵ်ႈၼိုင်ႈ ထူမ်ႇၼမ်ႉလၢႆးၶိုၼ်ႈၽႃႉ တူၵ်းပႃႉႁူဝ်ၸဝ်ႈၵဝ်ႇ ၼမ်ႉႁၢႆႉယႃႇယုမ်ႇႁိူဝ်း သိူဝ်ႁၢႆႉယႃႇယုမ်ႇၵၢမ်ႇ ၼၢမ်တူၵ်းသႂ်ႇတွင်ၵေႃႈတွင်ပွင်ႇ တွင်တူၵ်းသႂ်ႇၼၢမ်ၵေႃႈတွင်ပွင်ႇ ပိၺ်ႇၺႃႇပေႉႁႅင်းၵိုၼ်း ငိုၼ်းၶမ်းပေႉတၢင်းႁၵ်ႉ ဝႃႈၼႆယဝ်ႉ။ မေႃ 13 ပိူင် မေႃယုမ်ႉမေႃလၢတ်ႈ ဢူၺ်းၵေႃႉၼမ် မေႃတေႃးသႃႉၸႂ်လမ် ၵူၼ်းၸင်းလိူင်ႇ မေႃၵၢဝ်ႇမေႃတိူင်ႇ လႆႈလွင်ႈလီ၊ မေႃသုၵ်ႈမေႃသီ လႆႈဢၼ်မႂ်ႇ၊ မေႃယိူၼ်ႉၵၼ်ႈၸႂ်ယႂ်ႇ လွတ်ႈတၢင်းမဝ်း၊ မေႃယႃႉမေႃၵဝ်း ၸၢင်ႈၸဵပ်းၶွၼ်ႉ၊ မေႃၽဵဝ်ႈမေႃသွၼ်ႉ လႆႈယူႇသႃႇ၊ မေႃပွင်ႉမေႃလႃႇ လႆႈၵူၼ်းၸင်း၊ မေႃလႅၼ်မေႃၽၢင်း ပိူၼ်ႈမိူဝ်ႇၸၢၼ်ႈ၊ မေႃသုၵ်ႉမေႃသၢၼ်ႈ ပိူၼ်ႈၶၢၼ်ႉႁၼ်၊ မေႃႁၵ်ႉပႅင်းၵၼ် လႆႈယူႇငၢႆႈ၊ မေႃတႅၵ်ႇမေႃယၢႆႈ ၸၢင်ႈတူၵ်းသုမ်း၊ မေႃပဵၼ်မုၵ်ႉပဵၼ်ၸုမ်း ၸင်ႇၶိုၼ်ႈယႂ်ႇ၊ လီသႂ်ႇၸႂ်တွင်းဝႆႉ မေႃၸိူဝ်းၼႆႉ ဝႃႈၼႆယဝ်ႉ။ ၵႂၢမ်းသင်ႇသွၼ်ဢွၼ်လီ။ ပေႃးၶႂ်ႈလၵ်းလႅမ် ႁႂ်ႈသဝ်းၵႅမ်သြႃႇ၊ လၢတ်ႈၵႂၢမ်းၵႅမ်ဢႃႇၵႃႇ ပႅတ်ႈဝၢင်းၶႃႇယၢၼ်ၵႆ၊ ၵႂၢမ်းလၢတ်ႈပဝ်ႇလႅၼ်လၢႆ တေႃႇထိုင်တၢႆယႃႇလၢတ်ႈ။ သင်ၶႂ်ႈပဵၼ်ၵူၼ်းမျၢတ်ႈ ယႃႇပေသၢတ်ႈတူဝ်ၸႂ်၊ ၵူႈၶမ်ႈဢိၵ်ႇဝၼ်းၼႂ် ႁၼ်ၶူဝ်းၽႂ်ယႃႇသႅဝ်း၊ တၢင်းၽႅင်းၵိလေႇသႃႇ ယႃႇပျေႃႇၼႃႇလီၵူဝ်၊ မႃႇတုၵႃႇမီၽူဝ် ယႃႇတိူဝ်ႉတူဝ်ႁႂ်ႈဝႄႈ၊ ၸဵမ်လဵၵ်ႉတေႃႇထိုင်ထဝ်ႈ ယႃႇၵိၼ်လဝ်ႈမဝ်းၵမ်၊ ပေႃးၵူဝ်ယၢၵ်ႈၽၢၼ်မွႆး ယႃႇတူၺ်းပွႆးၵူႈၶမ်ႈ၊ ၸိူဝ်းပူႇဢိၵ်ႇလႅၼ်ယႃႈ ယႃႇဢဝ်ၸႂ်ဝႃႈၽႅဝ်၊ လွင်ႈလဵၼ်ႈလႄႈတၢင်းလွင်း ငိုၼ်းတွင်းယႃႇဢဝ်ၸပ်း၊ သုရႃႇၼႆႉပၼ်မဝ်း ယႃႇပေၵဝ်းၵၼ်ၵိၼ်၊ ပေႃးဢမ်ႇယုမ်ႇလႄႈၵိၼ် တၵ်းထူပ်းၶိၼ်ဢမ်ႇၵၢတ်ႈ၊ ဢွၼ်ၵၼ်မၢတ်ႈတွင်းၵႂႃႇ ပုၼ်ႈတေသႃႇသိူဝ်းၸႂ် ၵူႈဝၼ်းၼႂ်တွင်းဝႆႉတႃႉ။ ၵႂၢမ်းသင်ႇသွၼ်ဢွၼ်လီ။ မိူဝ်ႈလဵၵ်ႉႁႃပၺ်ႇၺႃႇ ထမ်ႇမတႃႇၵူၼ်းႁဝ်း၊ ပေႃႈမႄႈဝူတ်ႈႁႃႈပႃး လၢတ်ႈႁေႃးၸႃးမႅင်ႇႁႂ်ႈ ယႂ်ႇမႃးယဝ်ႉမီးၺၢၼ်ႇ ၸၢင်ႈဝေႇၽၢၼ်ႁၼ်တၢင်း၊ ဢုၵ်ႉၸႃႇလွင်ႈသီပွႃး ၸင်ႇၼမ်မႃးၵူႈလွင်ႈ၊ မိူဝ်ႈလဵၵ်ႉဢမ်ႇႁႃၺၢၼ်ႇ ၸၢင်ႈပူင်ၵၢၼ်လိူဝ်ၵႂၢမ်း၊ ယႂ်ႇယဝ်ႉဢမ်ႇႁူႉသင် ပဵၼ်ၵူၼ်းၵႂၢင်ၵႄႈပိူၼ်ႈ၊ ပဵၼ်ၵူၼ်းဢမ်ႇလႆႈလွင်ႈ ၸၢင်ႈၵိတ်ႇၶွင်ႈၺႃးၽေး၊ တုၸရိူၵ်ႈ 10 ပႃး ၵူႈဝၼ်းၵႃးယႃႇသၢင်ႈ၊ ယႂ်ႇမႃးဢမ်ႇမီးပၺ်ႇၺႃႇ လႆႈၵျႃႇပႃႇၸႂ်ၸွမ်း၊ ပေႃႈမႄႈဢမ်ႇၼႄတၢင်း လုၵ်ႈလၢင်းဢမ်ႇႁူႉလွင်ႈ၊ ပေႃႈမႄႈသွၼ်ပၼ်သင် လုၵ်ႈလၢင်းမၢင်လွင်ႈၼၼ်ႉ၊ မီးလုၵ်ႈဢမ်ႇမေႃသင်ႇသွၼ်ၵေႃႈ ပဵၼ်မူပဵၼ်မႃ၊ ပီႈၼွင်ႉၵၼ်ဢမ်ႇသူႇဢမ်ႇႁႃၵေႃႈ ပဵၼ်ပိူၼ်ႈ၊ ၵၢမ်ႇလီၵေႃႈ ပေႃးၵျၢမ်ႇဢမ်ႇလီ ပဵၼ်မေႃႈၽီတေႃႇသူႈ၊ ၼိူဝ်ႉလီၵေႃႈ ပေႃးဢမ်ႇမေႃၶူဝ်ႈ ပဵၼ်ၽၵ်းၶဵဝ်၊ ၵူၼ်းႁိူၼ်းလဵဝ် ပေႃးဢမ်ႇမေႃၽွမ်ႉၵၼ်ၵေႃႈ ပဵၼ်ယၢၼ်ႇသူႇ၊ တီႈယူႇ ပေႃးဢမ်ႇမေႃႁႄႉမေႃၵင်ႈၵေႃႈ ပဵၼ်ထဵင်ၼႃး၊ ႁဵတ်းပွႆးၽြႃး ပေႃးဢမ်ႇမေႃပွင်ၵေႃႈ ပဵၼ်ပွႆးမေႃးႁႃႉ၊ ႁဵတ်းၵူၼ်းၵႃႉ ပေႃးဢမ်ႇမေႃၼပ်ႉမေႃတွၵ်ႇၵေႃႈ သရၢင်းႁၢႆ၊ ႁဵတ်းၼႃး ပေႃးဢမ်ႇမီးႁွင်ႈမီးၽၢႆၵေႃႈ ပဵၼ်ပႃႇယိူဝ်ႈ၊ တႃၽိူဝ်ႇ ပေႃးဢမ်ႇမီးမၢၼ်ႇၵေႃႈ ဢမ်ႇၸၢင်ႈတူၺ်းလိၵ်ႈတူၺ်းလၢႆး၊ ယိင်းၸၢႆး ပေႃးဢမ်ႇမေႃလိၵ်ႈၵေႃႈ ပဵၼ်ၽူႈငိူဝ်ႈသိူၼ်ႈ၊ ၸဵမ်ပိူၼ်ႈၸဵမ်ႁဝ်း ယႃႇပေမဝ်း သဝ်းၵမ်ၵႂႃႇလီလီ ဝႃႈၼႆယဝ်ႉ။ ၵူၼ်းဢမ်ႇလီႁဵတ်းၵေႃႉ 14 ၵေႃႉ။ ၼိုင်ႈ၊ ၵူၼ်းႁဵတ်းလွင်ႈတၢင်းၶီ ဢမ်ႇပွင်လီသေပွၵ်ႈ။ သွင်၊ ၵူၼ်းၸၢင်ႈပႅတ်ႉလႅၼ်လဝ်ႈ လၢတ်ႈၵႂၢမ်းပဝ်ႇလူမ်းလၢႆ။ သၢမ်၊ ၵူၼ်းလႆႈၵိၼ်မေႃဢၢမ်း ပေႃးႁၢမ်းၵိၼ်ၶႃႈၸိုဝ်ႈ။ သီႇ၊ ၵူၼ်းလိုမ်းတူဝ်ယွင်ႈၶိုၼ်ႈ လၢတ်ႈၵႂၢမ်းတိုၼ်ႈမဝ်မၢင်။ ႁႃႈ၊ ၸိူဝ်ႉၸၢတ်ႈဢမ်ႇမိူၼ်ႁဝ်း ယႃႇႁွမ်းသဝ်းႁဵတ်းၵေႃႉ။ ႁူၵ်း၊ သူပ်းၵႂၢမ်းဝႃႈတႄႉႁႂ်ႈ ၸႂ်သမ်ႉဢမ်ႇၶႂ်ႈပၼ်။ ၸဵတ်း၊ ၵူၼ်းဢမ်ႇမီးတၢင်းဢၢႆ ၸၢင်ႈဢဝ်ၶွင်လၢႆပိူၼ်ႈ။ ပႅတ်ႇ၊ ၵူၼ်းမဝ်မၢင်ပူၼ်ႉၽုင်ႇ ၵိၼ်ၵုင်ႇယဝ်ႉလိုမ်းမုၼ်။ ၵဝ်ႈ၊ ၵူၼ်းႁၵ်ႉငၢႆႈၸင်းဝႆး ၸႂ်မိူၼ်ၾႆးႁုပ်ႇမႆႈ။ 10၊ တူၺ်းၽၢႆႇၼွၵ်ႈမိူၼ်ၵေႃႉ ၽၢႆႇၼႂ်းၶႂ်ႈပေႃႉတၢႆ။ 11၊ ၵူၼ်းလၢတ်ႈဢမ်ႇတွင်းၵႂၢမ်း ၸၢင်ႈမေႃဢၢမ်းမေႃၶႃႈ။ 12၊ သူပ်းပၢၵ်ႇဝႃႈပဵၼ်ႁဝ်း ၸႂ်ၶႂ်ႈၵဝ်းယဵပ်ႇသူၼ်ႈ။ 13၊ ႁၼ်လုၵ်ႈမေးႁဝ်းၶႂ်ႈယႃႉ ႁၼ်တၢင်းၵႃႉႁဝ်းၶႂ်ႈႁိမ်။ 14၊ ၵူၼ်းႁဵတ်းႁႃမူႉမၢပ်ႇ ႁႂ်ႈႁဝ်းယၢပ်ႇတူၵ်းသုမ်း။ 14 ၵေႃႉၼႄမႃး ယႃႇႁွမ်းပႃးႁဵတ်းၵေႃႉၶဝ်တႃႉ ဝႃႈၼႆယဝ်ႉ။ ပေႃးတေၶိုၼ်းလၢတ်ႈၼႄ ဢမ်ႇသႂ်ႇပၼ်တူဝ်ၼပ်ႉမၼ်းသေယဝ်ႉ လၢတ်ႈၼႄႁႂ်ႈပေႃးၸပ်းလူင်ၵႂႃႇ ပေႃးၼႆၸိုင် ၵူၼ်းဢမ်ႇလီႁဵတ်းၵေႃႉ 14 ၵေႃႉ ဝႃႈၼႆ။ ၵူၼ်းႁဵတ်းလွင်ႈတၢင်းၶီ ဢမ်ႇပွင်လီသေပွၵ်ႈ၊ ၵူၼ်းၸၢင်ႈပႅတ်ႉလႅၼ်လဝ်ႈ လၢတ်ႈၵႂၢမ်းပဝ်ႇလူမ်းလၢႆ၊ ၵူၼ်းလႆႈၵိၼ်မေႃဢၢမ်း ပေႃးႁၢမ်းၵိၼ်ၶႃႈၸိုဝ်ႈ၊ ၵူၼ်းလိုမ်းတူဝ်ယွင်ႈၶိုၼ်ႈ လၢတ်ႈၵႂၢမ်းတိုၼ်ႈမဝ်မၢင်၊ ၸိူဝ်ႉၸၢတ်ႈဢမ်ႇမိူၼ်ႁဝ်း ယႃႇႁွမ်သဝ်းႁဵတ်းၵေႃႉ၊ သူပ်းၵႂၢမ်းဝႃႈတႄႉႁႂ်ႈ ၸႂ်သမ်ႉဢမ်ႇၶႂ်ႈပၼ်၊ ၵူၼ်းဢမ်ႇမီးတၢင်းဢၢႆ ၸၢင်ႈဢဝ်ၶွင်လၢႆပိူၼ်ႈ၊ ၵူၼ်းမဝ်မၢင်ပူၼ်ႉၽုင် ၵိၼ်ၵုင်ႇယဝ်ႉလိုမ်းမုၼ်၊ ၵူၼ်းႁၵ်ႉငၢႆႈၸင်းဝႆး ၸႂ်မိူၼ်ၾႆးႁုပ်ႇမႆႈ၊ တူၺ်းၽၢႆႇၼွၵ်ႈမိူၼ်ၵေႃႉ ၽၢႆႇၼႂ်းၶႂ်ႈပေႃႉတၢႆ၊ ၵူၼ်းလၢတ်ႈဢမ်ႇတွင်းၵႂၢမ်း ၸၢင်ႈမေႃဢၢမ်းမေႃၶႃႈ၊ သူပ်းပၢၵ်ႇဝႃႈပဵၼ်ႁဝ်း ၸႂ်ၶႂ်ႈၵဝ်ယဵပ်ႇသူၼ်ႈ၊ ႁၼ်လုၵ်ႈမေးႁဝ်းၶႂ်ႈယႃႉ ႁၼ်တၢင်းၵႃႉႁဝ်းၶႂ်ႈႁိမ်၊ ၵူၼ်းႁဵတ်းႁႃမူႉမၢပ်ႇ ႁႂ်ႈႁဝ်းယၢပ်ႇတူၵ်းသုမ်း၊ 14 ၵေႃႉၼႄမႃး ယႃႇႁွမ်ပႃးႁဵတ်းၵေႃႉၶဝ်တႃႉ ဝႃႈၼႆယဝ်ႉ။ ႁႅင်းၵဝ်ႈပိူင်၊ ႁႅင်းၵူၼ်းမီးတီႈၶဝ်ႈ၊ ႁႅင်းၵူၼ်းထဝ်ႈမီးတီႈလုၵ်ႈလၢၼ်၊ ႁႅင်းၵူၼ်းငၢၼ်မီးတီႈယိပ်းၵွင်ႈ၊ ႁႅင်းပိူၼ်ႈယွင်ႈမီးတီႈၵူၼ်းမိူင်း၊ ႁႅင်းႁိူဝ်ႈႁိူင်းမီးတီႈၽွမ်ႉၵၼ်၊ ႁႅင်းတၢင်းႁူႉတၢင်းႁၼ်မီးၼႂ်းလိၵ်ႈ၊ ႁႅင်းၺၢၼ်ႇမီးတီႈၼႂ်းဢွၵ်းဢေႃ၊ ႁႅင်းတၢင်းႁူႉတၢင်းမေႃမီးတီႈသွၼ်ပိင်ႇၺႃႇ၊ ႁႅင်းသြႃႇမီးတီႈတၢင်းၵမ်လီ ဝၼ်းပီတွင်းဝႆႉတႃႉ ဝႃႈၼႆယဝ်ႉ။ ၶေႃႈတုင်းႁၵ်ႉ၊ လိၵ်ႈႁၢႆၵေႃႈၶိူဝ်းတၢႆ၊ လိၵ်ႈၶိုၼ်ႈၵေႃႈၶိူဝ်းၸိုၼ်ႈ၊ လိၵ်ႈမွတ်ႈၵေႃႈၶိူဝ်းဝွတ်ႈ၊ လိၵ်ႈမႂ်ႇၵေႃႈၶိူဝ်းယႂ်ႇ၊ လိၵ်ႈယွမ်းၵေႃႈၶိူဝ်းၼွမ်း၊ လိၵ်ႈလူၼ်ႇၵေႃႈၶိူဝ်းၵူၼ်ႇ၊ လိၵ်ႈလႅင်းၵေႃႈၶိူဝ်းႁႅင်း၊ လိၵ်ႈမၼ်ႈၵႅၼ်ႇၵေႃႈၶိူဝ်းၵတ်ႉၶႅၼ်ႇ၊ လိၵ်ႈယွပ်ႈယၢၼ်းၵေႃႈၶိူဝ်းၼူပ်ႈၵၢၼ်း၊ လိၵ်ႈမုၼ်ႁိူင်းၵေႃႈၶိူဝ်းၶုၼ်ပိူင်း၊ လိၵ်ႈႁိူဝ်ႈႁိူင်းမိူင်းၶိုၼ်ႈယႂ်ႇ၊ လိၵ်ႈၽႂ်ႁိူင်းၵေႃႈမိူင်းမၼ်းၶိုၼ်ႈ၊ လိၵ်ႈၽႂ်ၸိုၼ်ႈၵေႃႈမိူင်းမၼ်းသုင်ယဝ်ႉ။ လိၵ်ႈပိူၼ်ႈသွၼ်ႁူႉႁၼ်၊ လိၵ်ႈႁဝ်းယိပ်းတိုဝ်းၵၼ်ၵႂႃႇၼႃႈ။ လိၵ်ႈၼႆႉပဵၼ်ႁႅင်းမိူင်း ဢဝ်ၶိူဝ်းႁိူင်းၶိုၼ်ႈယႂ်ႇ။ ဢမ်ႇႁူႉလိၵ်ႈၼင်ႇတႃတၼ်၊ ဢမ်ႇႁၼ်လိၵ်ႈၼင်ႇတႃမွတ်ႇ။ လိၵ်ႈၼႆႉပဵၼ်သေႃးၵၢၼ် ဢဝ်ႁတ်းႁၢၼ်ၵူႈလွင်ႈ။ မေႃလိၵ်ႈၸင်ႇၵေႃႉၸၢႆး၊ မေႃလၢႆးၸင်ႇပေႉပိူၼ်ႈ။ တၢင်းႁူႉမီးၼႂ်းလိၵ်ႈလၢႆး၊ ယိင်းၸၢႆးလူဝ်ႇမေႃဢဝ် ဝႃႈၼႆယဝ်ႉ။ ပေႃးဝႆႉၸႂ်ႁတ်းႁၢၼ် ၸၢတ်ႈၵူၼ်းၽၢၼ်တေပူၼ်ႉ။ ပေႃးဝႆႉၸႂ်ဢူၼ်ႈဢွၼ်ႇ ဢမ်ႇႁွၼ်ႇပဵၼ်ၵူၼ်းမီး။ ႁူဝ်ဢူၼ်ႈပိူၼ်ႈတဵၵ်း ႁူဝ်လဵၵ်းပိူၼ်ႈဝႄႈ။ တေႃးသဢမ်ႇဢွၼ်လီ ၸၢင်ႈဢွၼ်ၶီတေႃႇသူႈ။ တေႃးသဢမ်ႇမီးတႃ ႁႃတၢင်းၽိတ်းပၼ်တူဝ်ၵဝ်ႇ။ လေႃးၽဢမ်ႇမီးၽႃ ႁႃသႂ်ႇဢမ်ႇတဵမ်လႆႈ။ မဵတ်ႉတႃႇၼႆႉၵတ်းယဵၼ် ပၼ်ပဵၼ်ၵေႃႉႁၵ်ႉလိူင်ႇ။ မႃႇၼၼႆႉ ႁဵတ်းႁႂ်ႈၶဵၼ်ၼမ် ၵူၺ်းၵေႃႈ ၸမ်ၸႂ်ၵေႃႈၸၢင်ႈပၢႆႈ။ ပေႃးမႃႇၼသုင်ပူၵ်း ပိူၼ်ႈဢဝ်တူၵ်းတႅမ်ႇတႂ်ႈ။ ပေႃးမႃႇၼဢမ်ႇယႂ်ႇ ပိူၼ်ႈယမ်သႂ်ႇၵူဝ်ငဝ်း။ ၽွမ်ႉၵၼ်ပဵၼ်ႁႅင်း ပႅင်းၵၼ်ၶိုၼ်ႈယႂ်ႇ။ ပေႃးႁဝ်းၽွမ်ႉၵၼ် ၽေးသင်လၼ်ႇၶဝ်ႈယၢပ်ႇ။ ၶူပ်းၵၼ်မိူဝ်ႈယၢမ်းလႂ် ႁႂ်ႈသိူဝ်းၸႂ်တႃႇသေႇ။ တူဝ်ၵဝ်ႇဢမ်ႇပႆႇမႄး ယႃႇၼႅတ်ႈၼႄးတူဝ်ပိူၼ်ႈ။ ပေႃးတူဝ်ၵဝ်ႇငိူဝ်ႈသိူၼ်ႈ ယႃႇႁဵတ်းၵူၼ်းဢွၼ်ႁူဝ်။ ပေႃးတိုၵ်ႉမီးၸႂ်ၵူဝ် ဢွၼ်ႁူဝ်ပိူၼ်ႈပႆႇလႆႈ။ ပေႃးပိင်ႇၺႃႇတဵမ်တူဝ် ဢမ်ႇၵူဝ်ပရိၵ်ႈသၢတ်ႈ။ မွၵ်ႇလၢတ်ႈဝႆႉၼင်ႇၼႆ ဢွၼ်တွင်းမၢႆဝႆႉတႃႉ။ လၢႆးၶၢတ်ႈဢၵျေးၵူၼ်း။ ၵူၼ်းၸႂ်လူၼ်းၼႃႈၵီႈ၊ ၵူၼ်းထုၵ်ႇၼီႈၼႃႈငဝ်၊ ၵူၼ်းၵဝ်းသၢဝ်ၼႃႈဢူၼ်ႈ၊ ၵူၼ်းၶႂ်ႈပျေႃႇၶႂ်ႈမူၼ်ႈၵႂၢမ်းၼမ်၊ ၵူၼ်းၸႂ်လမ်ၼႃႈတူႇ၊ ၵူၼ်းၼႃႈႁူႇၸႂ်ပိတ်း၊ ၵူတ်းသူပ်းၶိတ်းၸၢင်ႈပွင်ႉၸၢင်ႈလႃႇ၊ ၵူၼ်းဢႃႇၵႃႇသဵင်ၸၢင်၊ ၵူၼ်းႁူမၢင်လႅတ်းလႅင်ႈ၊ ၵူၼ်းၼႃႈႁႅင်ႈၸၢင်ႈၵူဝ်၊ ၼၢင်းယိင်းၶႂ်ႈလႆႈၽူဝ် ၼႃႈလႅၼ်ႇႁၢင်မွၵ်ႇ၊ ၵူၼ်းႁူၼူၵ်ႇ ၶူးလင်ဢိုၼ်၊ ၵူၼ်းၶိုၼ်လိုၼ်လိူတ်ႈပူဝ်ႇ၊ ၵူၼ်းငဝ်သူဝ်ႇႁူဝ်ႇလိူတ်ႈယွမ်း၊ ၵူၼ်းလင်ၵႂၢမ်းဢဵၼ်ပႃႈၼႃႈၶဵင်ႈ၊ ၵူၼ်းလိူတ်ႈႁႅင်ႈၼႃႈပျႃႇ၊ ၵူၼ်းတၼ်ႇႁႃႇၼႃႈလႅင်၊ ၵူၼ်းၸႂ်ၶႅင်တႃၶွၼ်ႇ၊ ၵူၼ်းဢူၼ်ႈဢွၼ်ႇၼႃႈလိူင်၊ ၵူၼ်းၸႂ်ၸိုၼ်ႈသိူင်ႁိူင်းၼႃႈၽိူၵ်ႇ၊ ၵူၼ်းတႃလိူၵ်ႇၵႂၢမ်းၼမ်၊ ၵူၼ်းၶႂ်ႈတွင်ႈၶႂ်ႈထၢမ် ၸၢင်ႈလၢတ်ႈၵႂၢမ်းပိူၼ်ႈႁၵ်ႉ၊ ၵူၼ်းၶႂ်ႈလၵ်ႉ တႃလွမ်တႃလႅမ်၊ ၵူၼ်းၶႂ်ႈယိပ်းၶႂ်ႈၵႅမ် ၸၢင်ႈယွင်ႈ၊ ၵူၼ်းၶႂ်ႈႁူႉလွင်ႈ ထၢမ်ၸေး၊ ၵူၼ်းၶႂ်ႈလႆႈမေး မေႃၼပ်ႉယမ်ပေႃႈမႄႈပိူၼ်ႈ၊ ၵူၼ်းၺၢၼ်ႇတိုၼ်ႈၸႂ်လမ်၊ ၵူၼ်းငိုၼ်းၼမ် ႁူဝ်မႃႇမျွၵ်ႉ၊ ၵူၼ်းၶႂ်ႈဢွၵ်ႇၼွၵ်ႈ ဢိၼ်ႇတြေႇဢမ်ႇမီး၊ ၵူၼ်းပၢၼ်းၵီး လၢတ်ႈၵႂၢမ်းဢမ်ႇၶျေႃႉ၊ ၵူၼ်းၶႂ်ႈထုပ်ႉၶႂ်ႈပေႃႉ လွမ်တူၺ်းတီႈယမ်၊ ၵူၼ်းၶႂ်ႈယိပ်းၵမ် လဵပ်ႈတၢင်းၽၢႆႇၶႂႃပိူၼ်ႈ ဝႃႈၼႆယဝ်ႉ။ လွင်ႈယၢပ်ႇ လွင်ႈၽၢၼ် လွင်ႈၶၢၼ်ၸႂ် တေထူပ်းမိူဝ်ႈလႂ်ဢမ်ႇၸႅင်ႈ။ ပေႃးထူပ်းမႃး တေႁဵတ်းႁိုဝ်ဝႄႈလႃႇ ပေႃးဢမ်ႇမီးပိင်ႇၺႃႇတေၵိၼ်း။ ပိင်ႇၺႃႇဝီႇရိယသွင်ပႃး ၽႂ်ဢမ်ႇၵိူတ်ႇပႃးမႃးသေပွၵ်ႈ။ ပေႃးမီးပိင်ႇၺႃႇဝႆႉလၢႆလၢႆ ၵိၼ်ၸွမ်းတေႃႇပေႃးတၢႆဢမ်ႇသဵင်ႈ။ ပေႃးမီးဝီႇရိယႁင်းမၼ်း ႁဵတ်းသင်ဢမ်ႇပေႃးတၼ်းၶိုင်ၼႅတ်ႈ။ သွင်ပိူင်ႁူမ်ႈႁွမ်းၵၼ်မီးၸုမ်ႇ ၸင်ႇလႆႈမူၼ်ႈယဝ်ႉ ထဝ်ႈတင်းၼုမ်ႇၶဝ်ၼေႃႈ။ ၵူၼ်းယၢမ်ႈၽူႈၸႂ်တႅမ်ႇၸႂ်မဝ် ပေႃးထူပ်းၽေးမႃး ၶဝ်ႁၢႆငၢႆႈ။ ပေႃးပိူၼ်ႈလၢတ်ႈၸႃႉၵေႃႈ ၵိုင်ႉၵၢင်ႉၶီ၊ ပေႃးပိူၼ်ႈလၢတ်ႈလီၵေႃႈ ၵိုင်ႉၵၢင်ႉယုမ်ႇ။ ၵူၼ်းၽူႈပိင်ႇၺႃႇၵုမ်ႇတဵမ်တၼ်း ပဵၼ်ႁိုဝ်ၵေႃႈ ၸႂ်မၼ်းဢမ်ႇပိူင်ႈ။ ပေႃးပိူၼ်ႈလၢတ်ႈၸႃႉၵေႃႈ ဢမ်ႇၵိုင်ႉၵၢင်ႉၶီ၊ ပေႃးပိူၼ်ႈလၢတ်ႈလီၵေႃႈ ဢမ်ႇၵိုင်ႉၵၢင်ႉယုမ်ႇ။ ပေႃးမီးၸႂ်ႁတ်းႁၢၼ် ၸၢတ်ႈၵူၼ်းၽၢၼ်တေပူၼ်ႉ၊ ပေႃးမီးၸႂ်ဢူၼ်ႈဢွၼ်ႇ ဢမ်ႇႁွၼ်ႇပဵၼ်ၵူၼ်းမီး။ ၵေႃႉၽူႈၶၢၼ်ႉႁဵတ်းၵၢၼ် ၸၢင်ႈၶႄၽၢၼ်တေႃႇသူႈ။ ပိုင်ႈႁူမ်ႈယႃႇႁၵ်းၽိူဝ် သိူဝ်ဢမ်ႇၶူပ်းၽႃႉၽႃႇ။ ၵူၼ်းၵိၼ်ယႃႈလမ်သူႇ ၵွႆႈယူႇၵွႆႈၽၢၼ်ၵႅၼ်ႇ။ ၵႃၵေႃႈလိူၵ်ႈလူၺ်ႈၵႃ ပိူၼ်ႈႁႃၵွၼ်းႁူမ်ႈတူၼ်ႈ။ ၵႃၵေႃႈလိူၵ်ႈလူၺ်ႈၵႃ ပိူၼ်ႈႁႃၵွၼ်းႁူမ်ႈတူၼ်ႈ။ ၵႆႇၵေႃႈလိူၵ်ႈလူၺ်ႈၵႆႇ ပိူၼ်ႈႁူမ်ႈၶႆႇၵၼ်ငွမ်း။ ငိူၵ်ႈယူႇၼမ်ႉၸမ်ႉ ပိူၼ်ႈဢမ်ႇၽၢတ်ႇၽုင်ၸိူဝ်း။ ပိူင်ပဵၼ်ၵူၼ်းမိူင်းၶူင်းၵၢင် မဝ်ႇလီသဝ်းၵွႆး ၽၢတ်ႇယၢၼ်ၶိူဝ်းၵႆပိူၼ်ႈ။ ပၢင်တၢႆးသဝ်းၶေႃ ၵႂၢမ်းၶိင်လဵဝ် ဝၢင်ႈပႃႇ ပဵၼ်တီႈမိုၼ်ႇတူဝ်သတ်ႉတဝႃႇလူလၢႆ။ ၵႂၢင်ယႂ်ႇမဝ်ႇလႆႈလွင်ႈၵေႃႈ ၵွပ်ႈပိူဝ်ႈဢမ်ႇမီးၸုမ်း။ ပိၵ်ႉသမ်ႉဝႃႈ ၶဝ်လီပဵၼ်ၶႅမ်ႉ လႆႈတၢင်းၵႂႃႇၶမ်ယုမ်ပၢႆႈပိူၼ်ႈ။ ပိူင်ပဵၼ်ၵူၼ်းလႆႈယၢၼ်ၶိူဝ်း မဝ်ႇတႂ်ႈၵိူဝ်းႁၼ်သႃႇ တၵ်းလႆႈယူႇသွၼ်းဝႆႉတႂ်ႈပိူၼ်ႈ မၢၼ်ႇယႃႇႁိုဝ်လွႆးတႄႉယဝ်ႉ။ ဢမ်ႇမေႃ 10 ပိူင်။ ဢမ်ႇမေႃလိၵ်ႈမေႃလၢႆး ၸႂ်တၼ်၊ ဢမ်ႇမေႃႁူႉမေႃႁၼ် ၸၢင်ႈၽိတ်း၊ ဢမ်ႇမေႃႁဵတ်းမေႃႁႃ ပဵၼ်ၼီႈ၊ ဢမ်ႇမေႃၶီႈ ပဵၼ်သူပ်းပဵၼ်ၵႂၢမ်း၊ ဢမ်ႇမေႃၶပ်ႉမေႃလၢမ်း ၸၢင်ႈပိူင်ႈ၊ ဢမ်ႇမေႃပွင်မေႃယိူင်ႈ ၸၢင်ႈလူႉ၊ ဢမ်ႇမေႃႁွမ်မေႃသူႉ ၸၢင်ႈႁၢႆ၊ ဢမ်ႇမေႃသိုဝ်ႉမေႃၶၢႆ ၸၢင်ႈသုမ်း၊ ဢမ်ႇမေႃမတ်ႉမေႃတုမ်ႉ ၸၢင်ႈယၢႆႈ၊ ဢမ်ႇမေႃၵႂႃႇမေႃပၢႆႈ ၸၢင်ႈထူပ်းၶဵၼ် ဝႃႈၼႆယဝ်ႉ။ မေႃ 10 ပိူင်။ မေႃႁဵတ်းမေႃၶိုင် ၸင်ႇၸၢင်ႈလႆႈ၊ မေႃႁႃမေႃၶႆႈ ၸင်ႇၸၢင်ႈႁၼ်၊ မေႃယိုၼ်ႈမေႃပၼ် ပိူၼ်ႈၸင်ႇၸူမ်း၊ မေႃႁႄႉမေႃတူမ်း ၸင်ႇၸၢင်ႈလွတ်ႈ၊ မေႃသၢၼ်မေႃၽွတ်ႈ ၸင်ႇလီတူၺ်း၊ မေႃဢုပ်ႇမေႃႁူၺ်း ပိူၼ်ႈၸင်ႇမိုတ်ႈ၊ မေႃဢိတ်ႇမေႃၶိုတ်ႈ ၸင်ႇၸၢင်ႈၽွင်၊ မေႃၵျၢမ်ႇမေႃပွင် ၸင်ႇမီးမၢၵ်ႈ၊ မေႃတီႇမေႃပၢၵ်ႈ ၸင်ႇပဵၼ်တၢင်း၊ မေႃသုၵ်ႈမေႃသၢင်ႈ ၸင်ႇသႂ်ၵဵင်ႇ ဝႃႈၼႆယဝ်ႉ။ ၽိင်ႈၵႂၢမ်းၵူၼ်းထဝ်ႈ မိူဝ်ႈၵွၼ်ႇၶဝ် သင်ႇသွၼ်ဝႆႉ။ ၵမ်ႇမထၢၼ်းၸိူဝ်ႉၶၢတ်ႈ တၵ်းမွၵ်ႇလၢတ်ႈယိင်းၸၢႆး၊ မီးဝူဝ်းၵႂၢႆးႁႂ်ႈဝီႇရိယ မီးမႃႉယႃႇတွၼ်ႁၢမ်။ ၵူၼ်းတိုဝ်းလုၵ်ႈၶၼ်ၼမ်ဢမ်ႇထုၵ်ႇ တေဝူၼ်ႉႁုၵ်ႇ ယႃႇဢဝ်သဵၼ်ႈၵုၺ်ပိူၼ်ႈမႃးလေႃး။ ၶူဝ်းသၢင်ႇၽေႃး ယႃႇပေပၢႆႉတေႃႇလွၵ်ႇ၊ မွၵ်ႇတေလူႇ ယႃႇသုတ်ႇဢၢႆႁိုၼ်း။ မီးငိုၼ်း ယႃႇပေသိုဝ်ႉဝူဝ်းၶဝ်မဝ်ႈ၊ မီးၶဝ်ႈ ယႃႇပေလဵင်ႉဢၢႆႈသၼၢဝ်း။ ပေႃးတေလၢတ်ႈၵႂၢမ်းၽၢဝ်း ႁႂ်ႈၵမ်းၵွင်ႇၵေႃႈ။ မေႃႈလဝ်ႈ ယႃႇဢဝ်ႁုင်ၽၵ်း၊ လၵ်ႉၽႅဝ် ႁဵတ်းၵေႃႉပိူၼ်ႈမဝ်ႇလႆႈ။ ၵၢင်ၶမ်ႈ ယႃႇပေၶႆႈၶိူဝ်းငိုၼ်း၊ ၵၢင်ၶိုၼ်း ယႃႇပေၵူတ်ႉမေးပိူၼ်ႈ။ ႁၼ်ၵေႃႉငိူဝ်ႈသိူၼ်ႈ ယႃႇလူလၢႆ၊ ဢမ်ႇလီၶႃႉၶၢႆ ၽူႈလီၽူႈမျၢတ်ႈ။ ပိူၼ်ႈဢမ်ႇၶႂ်ႈထွမ်ႇ ယႃႇပေလၢတ်ႈၶိူဝ်းထမ်း။ ငိုၼ်းၶမ်း ယႃႇဢဝ်ၽင်ၼႂ်းၵူမ်ႇသီႇမႃႇ၊ ၼၢမ်ႇသႃႇ ယႃႇပေႁူၼ်တႃးၵႂၢႆး၊ မီးလုၵ်ႈၸၢႆး ယႃႇပၼ်လဵၼ်ႈလဝ်ႈလဵၼ်ႈယႃႈ၊ တေဝႃႈပိူၼ်ႈ ႁႂ်ႈၵိုတ်းမႃးတူဝ်၊ တေၶူဝ် ႁႂ်ႈလူႁၢင်ႈ၊ တေယၢင်ႈ ႁႂ်ႈတူၺ်းတိၼ်၊ တေၵမ်သိၼ် ႁႂ်ႈပႅတ်ႈတေႃးသႃႉ၊ တေၸႃႇၵႃႉ ယႃႇလိူၵ်ႈၵူၼ်းမီးၵူၼ်းၽၢၼ်၊ တေႁဵတ်းၵၢၼ် ယႃႇလိူၵ်ႈမိူဝ်ႈၸဝ်ႉမိူဝ်ႈလႃႈ၊ ႁၵ်ႉၶႃႈ ႁႂ်ႈႁၵ်ႉမိူဝ်ႈၵိၼ်မိူဝ်ႈၼွၼ်း၊ ၵူၼ်းမေႃလၢတ်ႈမေႃဝွၼ်း ၸႂ်ႉပိူၼ်ႈငၢႆႈ၊ သိၼ်ႈလၢႆႈ ယႃႇဢဝ်ၶၢတ်ႇႁၢင်ထႆ၊ တူၵ်းမိူင်းၵႆ ယႃႇပၵ်းမွၵ်ႇ၊ ၵႂႃႇၵႃႉပႃႈလႅၼ်ၶွၵ်ႇ ယႃႇမိူင်းလူၺ်ႈၼၢင်းယိင်း၊ ၵူၼ်းလၵ်းလိင်း တႆးၵေႃႉဢေႇ၊ ၽူႈလၢတ်ႈယွႆႈ သရေႇဢမ်ႇမီး၊ ၵူၼ်းဢႅဝ်ႁီး ဢမ်ႇလႆႈၶႃႈရႃႇ၊ ၵႆႉလၢတ်ႈၼႃႇၵၢၼ်ႁၢမ်း၊ ဢမ်ႇတၼ်းဢၢမ်းလႄႈဢၢမ်း တေမီးလွင်ႈၼိုင်ႈ၊ ၶႂ်ႈပိုင်ႈပိူၼ်ႈ ယႃႇထီႇႁႅင်းတူဝ်၊ ၶိူင်ႈလီၵူဝ်ႁႂ်ႈဝႄႈ၊ လွင်ႈယဵၼ်ငႄႈႁႂ်ႈဢဝ်၊ ၵႂၢမ်းၼၵ်းမႂ်ႁႂ်ႈႁူႉတီႈဝႃႈ၊ သိၼ်ႁႃႈသဵၼ်ႈႁႂ်ႈၵမ်၊ ၵႃလမ် ယႃႇႁႂ်ႈပႂ်ႉပုင်းႁၵ်ႉ၊ ၽူႈလၵ်ႉ ယႃႇႁႂ်ႈပႂ်ႉတိုၵ်းၶူဝ်း၊ ၵူၼ်းဢမ်ႇယူဝ်း ၸၢင်ႈထိူမ်ပိူၼ်ႈ၊ ပၼ်ၼႃႈပိူၼ်ႈ ယႃႇပေလၢတ်ႈၵႂၢမ်းၶႅဝ်း၊ မႅဝ်းဢမ်ႇထုၵ်ႇၸႂ်ၼူလႄႈၼႆႇ၊ ၵႆႇဢမ်ႇထုၵ်ႇၸႂ်ႁဵၼ်၊ ၼိူဝ်ႉပဵၼ်လုပ်ႇပဵၼ်ဢဵၼ် ဢမ်ႇထုၵ်ႇၵူၼ်းၶဵဝ်ႈမၢင်ႈ၊ ဢမ်ႇၵၢတ်ႈဢမ်ႇၸၢင်ႈ ယႃႇပေဢုပ်ႇပေၽၢဝ်း၊ ပႆၶၢဝ်းယၢဝ်း ယႃႇပေႁိပ်ႈၼႅတ်ႈ၊ ၶွင်တေပႅတ်ႈ ယႃႇသေလၢႆ၊ ၶွင်ၶၢႆ ႁႂ်ႈမိူၼ်ၼင်ႇၶွင်လူႇ၊ တီႈယူႇ ႁႂ်ႈလုမ်းလႃး၊ ႁဵတ်းၼႃး ႁႂ်ႈလွတ်ႈသၢမ်ၶၢတ်ႇ၊ ၸၢႆႇၵၢတ်ႇ ႁႂ်ႈတူၺ်းငိုၼ်း၊ ပေႃးၶႂ်ႈႁူႉပိုၼ်း ႁႂ်ႈႁဵၼ်းလၢတ်ႈသဝၢင်ႇ၊ ၵႃႈၸႂ်ထၢင်ႇ ယႃႇၼပ်ႉတေႃႇ လၢတ်ႈၸွတ်ႇလၢတ်ႈၸေး၊ ႁၵ်ႉလုၵ်ႈႁၵ်ႉမေး ယႃႇပေႁၵ်ႉပႃႈၼႃႈ၊ ၵႂႃႇၼႃႈ ႁႂ်ႈလဵဝ်လင် ၶူဝ်းသင်တူၵ်းၶိုၼ်းလႆႈ၊ ၼူၵ်ႉသႆႈ ဢမ်ႇလီဢိတ်းလူၸၢင်ႉပၢႆး၊ ၶဵတ်ႇၶႃလၢႆး ဢမ်ႇလီယိူင်ႈသင်ႇသီႈ၊ ၵူၼ်းမီးၼီႈၸၢင်ႈငဝ်၊ ၵူၼ်းမီးႁဝ်ၵႆႉတိူၼ်ႇ၊ ၽႆးမႆႈထိူၼ်ႇၸၢင်ႈလၢမ်း၊ သူပ်းလႆႈဝႃႈ ၽႃႉလႆႈမၵ်း၊ မၢၵ်ႇႁိၼ်ႁၵ်း ဢမ်ႇၵပ်းလႆႈယဝ်ႉ ဝႃႈၼင်ႇၼႆယဝ်ႉ။ ၵမ်းၼႆႉ ႁဝ်းတေၶိုၼ်းႁေႃးလၢတ်ႈၼႄထႅင်ႈ ၵႂၢမ်းၸဝ်ႈၶူးမႃးလူင် မႁႃႇရထသႃႇလႃႉ သင်ႇသွၼ်ဝႆႉ ဝႃႈၼႆယဝ်ႉ။ ၵုၼႃႉၸဝ်ႈသွင်မွၼ်း ၼမ်လိူဝ်တွၼ်းယႂ်ႇၵႂၢင်ႈ၊ တွၼ်းသေၽႃႉဢႃႇၵႃႇ ယႂ်ႇၼႃႇပူၼ်ႉလွႆမိူင်း၊ ပေႃႈမႄႈၸဝ်ႈတင်းသွင် ယႃႇပၼ်မွင်ယူႇၸွပ်ႈ၊ မုၼ်ငဝ်းၸဝ်ႈလဵင်ႉယႂ်ႇ ႁႂ်ႈၸႂ်ၽႂ်ႇၶုၵ်းထူမ်၊ ထဝ်ႈမွၼ်ႇၵေႇၶိင်းၼႆႉ ၵူႈဝၼ်းငၢႆးသူႇႁႂ်ႈ ၼမ်ႉဢုၼ်ႇမႆႈၵတ်းယဵၼ် လုမ်းလႃးၵႃႈပွင်ပဵၼ်မႅင်ႇယိုၼ်ႈ၊ တၢင်းၵိၼ်ဢိၵ်ႇၶူဝ်းၼုင်ႈ ယႃႇႁႂ်ႈယုင်ႈၶမ်ၸႂ်၊ ၶေႃႈသင်ႇပွၼ်ႈၵႂၢမ်းဝၢၼ် ၵူႈဝၼ်းပၢၼ်ထွမ်ႇၸႅင်ႈ၊ ၵုရုလူင်သီႇရႃႇ ၵူႈယၢမ်းၶႃႈယၢမ်းငဝ်း။ ပီႈဢၢႆႈဢိၵ်ႇပီႈၼၢင်း ၼင်ႇလႃႈႁင်းပေႃႈမႄႈ၊ သွၼ်ပၼ်ၼွင်ႉၽူႈဢွၼ်ႇ ယႃႇၽႃႈယွၼ်ႇသေဝၼ်း၊ ၽူႈဢွၼ်ႇၼွင်ႉတင်းလၢႆ ၵူႈဝၼ်းသၢႆထွမ်ႇၶေႃႈ၊ ၽူႈပီႈသွၼ်ယႃႇတွပ်ႇ ၵူမ်ႈႁူဝ်ၼွပ်ႇတွင်းၵႂၢမ်း၊ ဢဝ်လုင်းပႃႈၶိင်းမွၼ်ႇ ၸူဝ်ႈႁိုင်လွၼ်ႉပၢၼ်ႁီး၊ ယႃႇၶႂ်ႈၸႃႉၼႃႈတူႇၸူးၶဝ် ယမ်ငဝ်းထွမ်ႇတွင်းဢဝ်ၶေႃႈပွၼ်ႈ။ ၵုၼဝတ်ႉထႃႇ ပၸႃႇယၼ ၼပ်ႉမုၼ်ငဝ်း သင်ႇတလီႇ ပဵၼ်ပုၼ်ႈႁင်းႁဝ်း ၸူဝ်ႈၼႃႈတႄႉယဝ်ႉ။ တႆးၵေႃႉလီႁူမ်ႈမူႇ ၵူႈဝၼ်းယူႇၸွမ်းၵၼ်၊ ၸႃႉၵေႃႈႁူမ်ႈၵၼ်ၶီ လီၵေႃႈႁူမ်ႈၵၼ်ပူၺ်ႈ၊ မဵတ်ႉတႃႇႁၵ်ႉၵၼ်ၵိုမ်း ယႃႇလူင်လိုမ်းသေမိူဝ်ႈ၊ ႁူၺ်းလီၼင်ႇပီႈၼွင်ႉ ဝႆႉယိူင်ႈဢွၵ်ႇတွင်ႉလဵဝ်။ ၵေႃႉႁူမ်ႈမူႇတင်းလၢႆ ႁူမ်ႈလိပ်းတၢႆယႃႇၽႃႈ၊ ႁဵတ်းသင်ဢဝ်ၵၼ်ဝႃႈ ၸူဝ်ႈမိူဝ်းၼႃႈဝၼ်းလိုၼ်း၊ ၽွမ်ႉႁူမ်ႈၽဵင်ႇပဵင်းၸႂ် ႁဵတ်းပိူင်လႂ်ငၢႆႈငႅမ်ႈ၊ ဝၼ်းလင်ၵၢမ်ႇႁဝ်းယွမ်ႈ ၸၢတ်ႈၼႆႉၸင်ႇၼႃႈမွမ်ႈၵွတ်းၽၢၼ်၊ ၶိူင်ႈၼုင်ႈဢိၵ်ႇတၢင်းမေႃ ၵူႈလၢႆတေႃႇပိုင်ႈပိူၼ်ႈ၊ မုၼ်ပိူၼ်ႈတၢင်ႇၼိူဝ်ႁဝ်း ယႃႇပၼ်ဝဝ်းႁဵဝ်ႇၸွပ်ႈ၊ သမ်ႉဝႃႈပႆႇလႆႈၼွပ်ႇ ႁႂ်ႈၽေႃႇတွပ်ႇၵႂၢမ်းလီ၊ ၶူပ်ႇမိူဝ်ႈႁူပ်ႉၺႃးၸုၼ် ယႃႇလိုမ်းမုၼ်ၸဝ်ႈပိူၼ်ႈ၊ ၶေႃႈလၢတ်ႈၼမ်ႉၵႂၢမ်းၶၢၼ် ႁႂ်ႈပေႃးဝၢၼ်ႁူပိူၼ်ႈ၊ လၢတ်ႈၸူးၽႂ်ၵေႃႈယႃႇ ပေဢႃႇၵႃႇၵႂၢမ်းၶႅဝ်း၊ သတိဝႆႉၵႅမ်ၶိင်း ၵူႈၸၢႆးယိင်းသင်ႇလၢတ်ႈ၊ ယိူၼ်ႉၵၼ်ႈလွင်ႈတေႃးသ မႃႇၼ ယႃႇႁႂ်ႈပဵၼ်၊ ႁဵတ်းသင်ယႃႇၶတ်းပိူၼ်ႈ ႁႂ်ႈထုၵ်ႇငိူၼ်ႈထမ်းႁေႃး။ ၼမ်ႉႁိူဝ်ႇၶဝ်ႈဢၢႆမဵၼ် ၸၢင်ႈပဵၼ်ၶဵၼ်သႂ်ႇႁၢင်ႈ၊ ၽႂ်ၵိၼ်ၵေႃႈမၼ်းလူႉ မဝ်းဢမ်ႇႁူႉၸၵ်းတူဝ်၊ ဢုၵ်ႉၸႃႇၵေႃႈၸၢင်ႈသုမ်း ၵႅၼ်ႇလုမ်းလုမ်းဢမ်ႇၶေႃႈ၊ ယၢတ်ႇၼိုင်ႈၵေႃႈပေၵိၼ် ၸင်ႇပဵၼ်သိၼ်သဵၼ်ႈၼိုင်ႈ။ တူဝ်မီးၸႂ်တၢင်းလၢႆ ယႃႇဢဝ်တၢႆသဵင်ႈသၢၵ်ႈ၊ တိရိတ်ႉသၢၼ်ႇသတ်းၵူၼ်း ယူႇၵဝ်ၶူၼ်ႁူမ်ႈၸိုင်ႈ၊ လီပႅင်းႁၵ်ႉမဵတ်ႉတႃႇ ယိူင်ႈၶၼ်ႇထႃႇတူဝ်ႁဝ်း၊ ၶူဝ်းၶွင်ပိူၼ်ႈဢမ်ႇႁႂ်ႈ ယႃႇမိူၵ်ႈမႂ်ႈလွမ်ဢဝ်၊ မဵတ်ႉထူဝ်ႇဢွၼ်ႇယေႈဢၼ် ပိူၼ်ႈဢမ်ႇပၼ်ယႃႇသႅဝ်ႈ၊ ၼၢင်းမေးပိူၼ်ႈတၢင်ႇၽူႈ ပဵၵ်ႉမၼ်းသူႈယႃႇၵဝ်း၊ ဝႆႉၼင်ႇမေးၽၢႆးလူင် ယႃႇၸူမ်သူင်မိုင်းလူၺ်ႈ၊ ၵႂၢမ်းလီၶေႃႈၸိုဝ်ႈၸႂ်ႈ ၸင်ႇလၢတ်ႈႁႂ်ႈၵူၼ်းငိၼ်း၊ ပေႃးဢမ်ႇၸႂ်ႈယႃႇၶၢၼ် ၵူႈဝၼ်းပၢၼ်ငိူင်ႉဝႄႈ၊ ပေႃးႁဝ်းပႅတ်ႉၽၢင်းပဝ်ႇ ပိူၼ်ႈဢူၵ်းဢဝ်ၸႂ်ၸွမ်း၊ ၶေႃႈပႅတ်ႉဢိၵ်ႇၵႂၢမ်းလႅၼ် ယႃႇလိူဝ်ပႅၼ်ၼပ်ႉလၢတ်ႈ၊ ၵၢၼ်တၢင်းႁဵတ်းမိူၵ်ႈမၢပ်ႇ ပဵၼ်လွင်ႈယၢပ်ႇၽၢၼ်ၸႂ်၊ ဢွၼ်ၵႂႃႇႁွတ်ႈငႃးလၢႆး ၵႅၼ်ႇၼၢၼ်းဝၢႆးတုၵ်ႉယၢၵ်ႈ၊ လီၵူဝ်ႁႄၼႃႇၼႃႇ ငိူင်ႉဝႄႈယႃႇပၼ်ႁဵတ်း၊ လဵၵ်ႉၼုမ်ႇထဝ်ႈယိင်းၸၢႆး ဝႄႈငႃးလၢႆးႁႂ်ႈလွတ်ႈ၊ ၸဝ်ႉၶမ်ႈဢိၵ်ႇဝၼ်းၼႂ် ဝႆႉၸႂ်သႂ်ၽိူၵ်ႇၸိုၼ်ႈ၊ ၽြႃးတြႃးၵူပ်းသင်ႇၶႃႇ ပိုင်ႈႁူမ်ႈဢရိယႃႇတင်းလၢႆ၊ ၶုပ်ႉတမ်ႇဝႆႈၵႂၢမ်းႁူဝ် သူပ်းၸႂ်တူဝ်ဢွၼ်ႇဢူၼ်ႈ၊ ၼပ်ႉယမ်ငဝ်းဝၼ်ႇတႃႇ ဝႆႈဢေႃးၵႃႇဢွၼ်လီ၊ ၼပ်ႉယမ်ငဝ်းဝၼ်ႇတႃႇ ဝႆႈဢေႃးၵႃႇယွၼ်းလီ။ ဢၼိၸ်ႉၸ တုၵ်ႉၶ ဢၼတ်ႉတႃႇ လၵ်ႉၶၼႃႇသၢမ်ပိူင်၊ ၵႆႉဢၢၼ်ႇၶမ်ႈဝၼ်းၼႂ် ဝူၼ်ႉၼႂ်းၸႂ်ႁႂ်ႈၸႅင်ႈ၊ သိၼ်ထမ်းၽႃႇဝၼႃႇ ပဵၼ်ပုၼ်ႈတႃႇႁဝ်းၵႅမ်၊ ၼင်ႇယိူင်ႈသွႆႈၶိူဝ်းသႅင် ႁွႆႈၸပ်းၽႅင်ယွၼ်ႇဢူင်ႈ၊ ၸဝ်ႈသၢင်ႇႁဵတ်းလိင်ႈလၢႆး တိုၵ်းယၢင်းႁၢႆးဢွၼ်ႇႁၢတ်ႈ၊ တၢင်းႁဵတ်းႁႂ်ႈၸႂ်ၸိုဝ်ႈ ႁႂ်ႈပေႃးသိုဝ်ႈၼင်ႇပိုၼ်၊ ၵူႈမိူဝ်ႈၸဝ်ႉဝၼ်းပီ ပွင်တၢင်းလီယႃႇၽႃႈ၊ ထိုင်ယၢမ်းမိူဝ်ႈသူယႂ်ႇ ၸင်ႇၸိုၼ်ႈမႂ်ႇႁူင်ႁၢင်ႈ၊ လွင်ႈပၼ်ၵႅမ်တူဝ်ၸႂ် ၵူႈၶိင်းၽႂ်ဝႆႉမၼ်ႈ၊ ယႃႇၸၵႃႇၵူၼ်းယွၼ်း ယုၵ်ႉတိၼ်ၶွၼ်သူႇတဝ်ႈ၊ ယွၼ်းၵိူဝ်ဢိၵ်ႇယွၼ်းၶဝ်ႈ ၸႂ်ယႃႇသဝ်ႈၼိူဝ်ၶဝ်၊ ဝႆႉသတ်ႉထႃႇမူတ်းသႂ် ၵွႆႈမႄးၸႂ်မႅင်ႇႁႂ်ႈ၊ တၢင်းၵိၼ်ဢိၵ်ႇၶူဝ်းၼုင်ႈ တႅင်ႇယဵမ်ႈမုင်ႈႁတ်းပၼ်၊ တႃႇၼၵႆႉဝၢင်းတၢၼ်း တႅင်ႇၶိုင်ဢၼ်ယႃႇသုတ်ႈ၊ ၶၢဝ်းပႆသမ်ႇသလႃႇ ယိူင်ႈယိၵ်ႉၶႃႇၵိၼ်တၢင်း၊ သင်ဝႃႈၵႆႉဝၢင်းပၼ် ၵူႈလၢႆဢၼ်ဢွပ်ႇယိုၼ်ႈ၊ ၽိင်ႈၵႂၢမ်းထမ်းမိူဝ်ႈၵွၼ်ႇ ႁႂ်ႈဝူၼ်ႉသွၼ်တွင်းဢဝ်၊ ယိူင်ႈၼင်ႇမေႃႈတုင်းႁေႃႇၸၢႆးၶႃး ပေႃးႁိုင်မႃးတဵမ်မေႃႈႁဝ်းယဝ်ႉ။ ၽူႈႁၢႆႉမိူၵ်ႈၶဵၼ်သွမ်း ယႃႇဢိင်ႁွမ်းႁူမ်ႈလူၺ်ႈ၊ ၽူႈၵူၼ်းလီမီးၺၢၼ်ႇ ၵူႈပီဢၼ်ႁွမ်းၽႅင်၊ ၽူႈလီလႄႈၵူၼ်းသွမ်း ႁႂ်ႈႁၼ်ၸွမ်းၸႅင်ႈငိုၼ်း၊ ၵေႃႉၼႆႉၽူႈပၢၼ်ၵၢင် ဝူၼ်ႉထတ်းသၢင်ၸႅင်ႈပွင်ႇ၊ ၼင်ႇၵႃႈလၢတ်ႈၼႄမႃး ထုၵ်ႇတွင်းၸႃး ဝၢင်ႇသႂ်ႇႁႂ်ႈလႆႈဝႆးယဝ်ႉ။ ပိူၼ်ႈသႄႉသွမ်းယႃႇၸႃႉ ယႃႇၶႂ်ႈထႃႉၸႂ်လမ်၊ ပိူၼ်ႈယွင်ႈၵေႃႈယႃႇၸူမ်း ၵၼ်ႈထိၼ်တူမ်းႁႂ်ႈလႆႈ၊ ငိၼ်းၵႂၢမ်းသင်ၵေႃႈယႃႇ ၶၼ်တီႇၵႂႃႇဝၼ်းၼႂ်၊ ႁႂ်ႈမီးလွင်ႈၵူဝ်ဢၢႆ တေႃႇဝၼ်းတၢႆယႃႇၽႃႈ။ တၼ်းၼႆႉ ၸဝ်ႈမႁႃႇရတ်ႉထသႃႇတူၼ်ၶမ်း မွၵ်ႇလၢတ်ႈၶေႃႈၵႂၢမ်းႁူင် ၶွၼ်ႇဝၢင်းပူင်တွၼ်ႈၼိုင်ႈတႄႉယဝ်ႉ။ ႁႂ်ႈမီးဢိၼ်ႇတရေႇ မၼ်ႈၼိမ်သေၵိုမ်းၵိုမ်း၊ ၸႃႇတိငိူၼ်ႈတိုၼ်းႁူင် ဢမ်ႇၶွၼ်ဝူင်ႈဝၢင်ႇဝိူဝ်ႈ၊ သူပ်းတူဝ်ၸႂ်ထိၼ်ႇမၼ်ႈ ၵွႆႈတႅင်ႇပၼ်ႈၵႅမ်လီ၊ ၸင်ႇၸိုဝ်ႈၽူႈၵူၼ်းငၢမ်း ပိူၼ်ႈယေႃးဢၢမ်းၵူႈတီႈ၊ မီးသူပ်းႁႂ်ႈၸၢင်ႈတၢၼ်ႈ ပိူၼ်ႈဢမ်ႇၸၢၼ်ႈၸင်းႁဝ်း၊ မီးပၢၵ်ႇႁႂ်ႈမေႃၶၢၼ် ၵႂၢမ်းဝၢၼ်ထူႁူပိူၼ်ႈ၊ ၵႂၢမ်းသၢၼ်ၶတ်းၵူၼ်းဝၢၼ်ႈ ပိူၼ်ႈဢိမ်ႇၸၢၼ်ႈၸၢင်ႇၸင်း၊ ၵႂၢမ်းလႃႇၸႃႉၽဵတ်းၶူမ် ပိူၼ်ႈဢမ်ႇႁူမ်ၸူမ်းတွၼ်ႈ၊ ၵမ်သူပ်းယိူၼ်ႉၵႂၢမ်းလၢၵ်ႇ ၵၼ်ႈထိၼ်ပၢၵ်ႇဢိုတ်းတူမ်း၊ ယႃႇပေႁဵတ်းၼႃႈလိူမ်ႈ လၢတ်ႈယွၵ်ႇၵိူမ်ႈၵူၼ်းလၢႆ၊ တူဝ်ၵေႃႈယႃႇလွတ်ႈလႅတ်း ဢုပ်ႇႁူဝ်ၽႅတ်းၵႄႈပိူၼ်ႈ၊ ၵူၼ်းမေႃမႄးႁုၼ်ႇႁိုဝ်ႇ ပိူၼ်ႈၸၢင်ႈမိူဝ်ႇတၢင်းမိူင်း၊ ယႃႇႁႂ်ႈလႆႈပဵၼ်ၼႆ ဝႄႈၵႆၵႆၸင်ႇၸႂ်ႈ။ ႁဵတ်းသၢင်ႈလွင်ႈပိူင်လႂ် ယႃႇဢဝ်ၸႂ်ႁဝ်းတႄႇ၊ ႁဵတ်းသင်သေၵေႃႈလၢႆ ယႃႇႁႂ်ႈၵၢႆးႁူပိူၼ်ႈ၊ လပ်ႉလင်ဢိၵ်ႇပႃႈၼႃႈ ယႃႇၼပ်ႉဝႃႈႁင်းၵၼ်၊ ယႃႇႁႂ်ႈပိူၼ်ႈၸင်းႁဝ်း ထုၵ်ႇမေႃသဝ်းၵူႈမိူဝ်ႈ၊ ၸိုဝ်ႈသဵင်ယႃႇႁႂ်ႈလူႉ လီလႆႈႁူႉတွင်းၵိုမ်း၊ ၶိူင်ႈၵႃႉဢိၵ်ႇတၢင်းၶၢႆ သိၼ်တၢင်းလၢႆၵူႈယိူင်ႈ။ ယႃႇပေၸွမ်းလေႃးၽ ထုၵ်ႇပွင်ၵႃႉယူဝ်းယူဝ်း။ ယႃႇသိုဝ်ႉတဵၵ်းၶၢႆမၢပ်ႇ ႁႂ်ႈၵူဝ်လၢပ်ႇတၢင်းၶဵၼ်။ ၵွၵ်းပေႇယႃႇပေဝႆႉသွင်ဢၼ် လုၵ်ႈၶၼ်ယႃႇပေဝႆႉသွင်ယိူင်ႈ။ ပေႁဵတ်းမိူၼ်ၵူၼ်းမိူၵ်ႈ ၵွႆတႅင်ႇလိူၵ်ႈၶူဝ်းၶၢႆ။ ယႃႇႁႂ်ႈပိူၼ်ႈလႆႈဝႃႈ ၵူၼ်းဢမ်ႇၵႃႈမဝ်မၢင် သၼ်ႇထေႇဢမ်ႇတဵမ်ပၵ်း ၽူႈဢမ်ႇလၵ်းငိူဝ်ႈသိူၼ်ႈ။ ပေႃးလၢတ်ႈၵႂၢမ်းၸိူဝ်းၼႆႉ ပိူၼ်ႈၸင်ႇၵႆႉယေႃးဢၢမ်း။ ပေႃးလွတ်ႈၵႂၢမ်းၸိူဝ်းၼႆႉ ပိူၼ်ႈၸင်ႇၵႆႉယေႃးဢၢမ်း။ ႁႂ်ႈပိူၼ်ႈလႆႈဢၢမ်းဝႃႈ ၵေႃႉၽူႈၵႃႈၵူၼ်းလီ။ ၵႂၢမ်းဢမ်ႇၸႂ်ႈဢမ်ႇၶၢၼ် ၵၢၼ်ဢမ်ႇလီဢမ်ႇသၢင်ႈ ပေႃးမၼ်းႁဵတ်းသၢင်ႈၵႂႃႇ ပိူၼ်ႈဢၢမ်းၼႃႇတင်းမိူင်း။ ၽိင်ႈၶိူင်ႈလွင်ႈၵူၼ်းႁဝ်း ယူႇႁွမ်းသဝ်းႁူမ်ႈလူၺ်ႈ လွင်ႈယိုၼ်ႈဢိၵ်ႇတၢင်းပၼ် ႁႂ်ႈထိုင်ၵၼ်ၽႃႈမႅင်ႇ လွင်ႈလဵင်ႉဢိၵ်ႇလုမ်းလႃး ၵူႈဝၼ်းၵႃႈဢမ်ႇၼိင်ႈ ၶႅၵ်ႇလီလႄႈပၢင်ၸႃႉ ဢုၵ်ႉသႃႇႁႃႉၶတ်းၸႂ် ဢမ်ႇၶၢၼ်ႉၵူႈဝၼ်းသၢႆ ၵူၼ်းတင်းလၢႆဢွၼ်ယွင်ႈ။ မိူဝ်ႈပွင်လူႇႁႅၼ်းတၢၼ်း ၸဝ်ႈရႁၢၼ်းၸႅၼ်ႇၼင်ႈ မဝ်ႇၼၼ်ၸဝ်ႈသင်ႇၶႃႇ ထၢၼ်ႈၼမ်ၼႃႇၵုမ်ၵွင် ဢိၵ်ႇလူၺ်ႈမိူဝ်ႈပွႆးလၢမ်း ၼင်ႈၵုမ်ၵႂၢမ်းထမ်းၸဝ်ႈ သမ်ႉမီးတၢင်းၶႂ်ႈၵႂႃႇ ဝဵတ်ႉသယႃႇၵၢပ်ႈတၢၼ်း ၵူမ်ႈၵႂၢမ်းတၢမ်ႇၼွမ်းတူဝ် ၼပ်ႉယမ်ၵူဝ်သင်ႇယၢင်ႈ ယၢမ်းထူပ်းၽူႈၵႄႇထဝ်ႈ ဢိၵ်ႇလူၺ်ႈၸဝ်ႈၵူၼ်းမေႃ ၶဝ်ၸဝ်ႈလၢတ်ႈၶၢၼ်မႃး ႁႂ်ႈႁဝ်းႁႃးထွမ်ႇၸႅင်ႈ။ ပေႃးႁဝ်းၶိုၼ်းတွပ်ႇၶေႃႈ ၵွႆႈတႅင်ႇဢေႃႈပဵၼ်ၵမ်း ၶုပ်းၶဝ်ႇတႅတ်ႈၵႂၢမ်းႁူဝ် ၼင်ႈၼိမ်တူဝ်မျၢတ်ႈတူမ်ႈ သိပ်းပၢမ်ႇၵူႈလၢႆတေႃႇ ႁႂ်ႈၽိုၵ်းမေႃယၢမ်ႈဝႆႉ လၢႆးယိပ်းၽႃႉမိတ်ႈသိဝ်ႇ လၢႆးသွၼ်ႉၸဵၼ်ႈၵူမ်ၵိဝ်ႇၶႅၵ်ႉသွၼ်း လၢႆးတႅမ်ႈဢိၵ်ႇသူပ်းၶၢၼ် ၵတ်ႉမေႃၵၢၼ်ၵူႈၸွင်ႈ ၵၢၼ်သင်မီးၵေႃႈယႃႇ ႁဵတ်းငၢႆႈၵႂႃႇၵမ်းလဵဝ် ယႃႇတေႃႇၵႆႉလွင်းသေႃး ယႃႇႁဵတ်းမေႃသမ်ႇၶိုဝ်ႉ ႁႂ်ႈႁဵတ်းၵၢၼ်မီးမၢၵ်ႈ ပွင်တႅင်ႇၶၢၵ်ႈႁွမ်ငိုၼ်း ႁႂ်ႈႁဵတ်းၵၢၼ်မီးမၢၵ်ႈ ပွင်တႅင်ႇၶၢၵ်ႈႁွမ်ငိုၼ်း ယႃႇၶၢၼ်ႉဢူၼ်ႈသဝ်းလၢႆ လီၵႃႉၶၢႆၵူႈမိူဝ်ႈ ႁဵတ်းမိူၼ်ၼင်ႇတူဝ်ၽိုင်ႈ ႁွမ်ၼမ်ႉယိုင်ႈတဵမ်ႁူင်း ၶူဝ်းႁိူၼ်းၵူႈလၢႆယိူင်ႈ ႁႃၵုမ်ႇၶိူင်ႈမီးသေ ၶၵ်ႉၵႆႉၵူႈဝၼ်းပီ မျၢတ်ႈသိမ်းလီၵူႈယိူင်ႈ ၵေႃႉၸၢႆးလီၺၢၼ်ႇယႂ်ႇ ၼႃႈႁိူၼ်းမႂ်ႇသႂ်ႁိူင်း ၶွင်ပိူၼ်ႈယႃႇဝႆႉမဝ် ၶွင်ႁဝ်းယႃႇဝႆႉၵႃႈ ၽႂ်ၵေႃႈၵိူဝ်းမီးမၢၵ်ႈ ၵူဝ်တူၵ်းယၢၵ်ႈၽၢၼ်ၵႅၼ်ႇ ပေၸွမ်းလေႃးၽၼႃႇ ဝႆႉမဵတ်ႉတႃႇပဵင်းၵၼ် ယႃႇပေလႅၼ်ပိူၼ်ႈမဝ်း ယႃႇပေၵဝ်းပိူၼ်ႈလူႉ ယႃႇၼပ်ႉထီႇၶႅၼ်ၶွင် ယႃႇပွင်ၵူတ်ႉသႂ်ႇပိူၼ်ႈ ႁဵတ်းသင်ႁႂ်ႈႁူႉငိူၼ်ႈ ၸႂ်ပိူၼ်ႈႁႂ်ႈႁၼ်ၸွမ်း ဝႆႉၸႂ်ႁဝ်းသိုဝ်ႈၽဵင်ႇ ယႃႇပၢႆႉၸဵင်ႇမိတ်ႈမိူၼ် တၢင်းႁဵတ်းၵၢၼ်သိုဝ်ႈသႂ် တၢင်းဝူၼ်ႉႁႂ်ႈလီငၢမ်း ဝႃႇတႃႉႁႂ်ႈၸွမ်းထမ်း ၵၢင်ၸႂ်တမ်းထုၵ်ႇမႅၼ်ႈ ၸွမ်းပိူင်ၽိင်ႈထမ်ႇမႃႇ ၸွမ်းပိူင်ၽိင်ႈထမ်ႇမႃႇ ပွင်သၢင်ႈၵႂႃႇဝၼ်းလိုၼ်း လွင်ႈတၢင်းၵူႈပိူင်လႂ် ယႃႇဢဝ်ၸႂ်ႁဝ်းဝႃႈ လီပႆႁႃထၢမ်တွင်ႈ ၽူႈႁူႉလွင်ႈႁၼ်ၼမ် တိူင်ႇပၢင်ႇဢုပ်ႇၵုမ်ၵၼ် ၸင်ႇလႅင်းႁၼ်ႁူႉၽဵၼ်ႈ ပေႃးမီးလွင်ႈၶမ်ၸႂ် ပိူင်လႂ်သေဢမ်ႇဝႃႈ ယႃႇလၢမ်းလိမ်းၽူႇၽႃႇ လၢတ်ႈဢႃႇၵႃႇသဵင်ႁႅင်း သမ်ႉဝႃႈၸႂ်ႈၵေႃႈလၢႆ ယႃႇႁတ်းၵၢႆးၽွၵ်ႇဝႃႈ ႁႃႁွမ်လိၵ်ႈလၢႆမူႇ ၵႆႉၵႅမ်ႈယူႇလူတူၺ်း ပေႃးႁဝ်းၵႆႉလူလိၵ်ႈ ၸင်ႇမီးႁိၵ်ႈတၢင်းမေႃ လုၵ်ႈႁၵ်ႉဢိၵ်ႇၼၢင်းမေး တေႁၼ်သေၵူႈလွင်ႈ ၸင်ႇလၵ်းလႅမ်မီးၺၢၼ်ႇ ၵူႈလၢႆတၢၼ်ႇလႅင်းမႃး ထွမ်ႇလႄႈဢမ်ႇၶဝ်ႈၸႂ် ၵူႈဝၼ်းၼႂ်ၼူၵ်ႇမႂ်ႈ ယိူင်ႈဝူဝ်းၵႂၢႆးသတ်းပႃႇ ႁွင်ႉမိၵ်ႉသႃႇၵူၼ်းသွမ်း ၶူးမေႃလႄႈပေႃႈမႄႈ ႁႂ်ႈယဵၼ်ႇငႄႈသွၼ်ပၼ် ဢေႃးဝႃႇတပူင်ၵႂၢမ်း ၵူႈဝၼ်းယၢမ်းမွၵ်ႇလၢတ်ႈ ၶႂ်ႈႁႂ်ႈလီမီးၺၢၼ်ႇ ၸင်ႇပွၼ်ႈဢၢၼ်ႇၼႄသေ ပေႃးဢမ်ႇထွမ်ႇၵႂၢမ်းသွၼ် ႁူႉတၵ်းဢွၼ်တူၵ်းယၢၵ်ႈ ပၢၼ်လဵဝ်ဢိၵ်ႇမိူဝ်းၼႃႈ ဢမ်ႇတွၼ်ႉၵႃႈႁူင်ႁၢင် တၢၼ်းၼႆႉ ၸဝ်ႈမႁႃႇ လတ်ႉထသႃႇတူၼ်ၶမ်း မွၵ်ႇလၢတ်ႈၶေႃႈၵႂၢမ်းပူင် ႁႂ်ႈလႅင်းၵူင်ပွင်ပိုင်ႈ ၸင်ႇလၵ်းလႅမ်မီးၺၢၼ်ႇ ဝူၼ်ႉၶိုင်ဢၼ်ၽႂ်မၼ်း ထွမ်ႇသဵင်ဝႆႉၵိုမ်းၵိုမ်း ယႃႇပေလိုမ်းၵူႈၽူႈလူၺ်ႈတႃႉ သူဢိူၺ်းသူၼေႃ။ ၵႂၢမ်းၸဝ်ႈၶူးမႃးလူင် မႁႃႇရထသႃႇရ သင်ႇသွၼ်ဝႆႉဢၼ်ဝႃႈၼၼ်ႉ ပဵၼ်ဢၼ်သုတ်းယွတ်ႈႁွတ်ႈပၢႆတီႈၼႆႈယဝ်ႉ။ ၵွပ်ႈၼႆ ၸွမ်းၼင်ႇႁဝ်းလႆႈႁေႃးလၢတ်ႈၼႄမႃး ဢၼ်ပဵၼ်ၵႂၢမ်းၵပ်းထုၵ်ႇလႄႈ ၵႂၢမ်းသင်ႇသွၼ် ၵူၼ်းထဝ်ႈတႆးႁဝ်း ၽူႈမီးပိင်ႇၺႃႇပိုၼ်ႉႁူႉတႆးႁဝ်း မိူဝ်ႈၵွၼ်ႇ ၶဝ်သင်ႇသွၼ်လၢတ်ႈဝႆႉ။ ၵႂၢမ်းၸိူဝ်းၼႆႉ ပဵၼ်ၵႂၢမ်းမီးၵႃႈမီးၶၼ် ပုၼ်ႈႁဝ်း တႄႉတႄႉဝႃႈဝႃႈၼႆလႄႈ ၸင်ႇလႆႈႁေႃးသွင်ႇသဵင်ဝႆႉၼင်ႇၼႆသေ သင်ဝႃႈ ၽူႈထွမ်ႇငိၼ်းသဵင်ႁဝ်းၶဝ် ဢွၼ်ၵၼ်ၵႆႉထွမ်ႇၵႆႉငိၼ်း ယမ်ႉတူၺ်း ဢရသႃႇ ၼမ်ႉၸဵမ်းဝၢၼ်မၼ်း တီႈပွင်ႇမၼ်း ပေႃးၼႆၸိုင် တေၶဝ်ႈလႆႈ လွင်ႈတၢင်းၸႂ်ႉတိုဝ်းႁဝ်းယူႇတႃႇသေႇ ဢၼ်ဝႃႈၼၼ်ႉ ၶႅၼ်းတေႃႈဢွၼ်ၵၼ် ၵႆႉထွမ်ႇၵႆႉငိၼ်းဢဝ်သေ ႁႂ်ႈမေႃယိပ်းၸႂ်ႉတိုဝ်းၵႂႃႇ ပုၼ်ႈတူဝ်ၽႂ်တူဝ်မၼ်းသေဢမ်ႇၵႃး ပုၼ်ႈတႃႇတေသင်ႇသွၼ်ပႃး လုၵ်ႈလၢင်းလၢၼ်လိၼ် ပီႈၼွင်ႉၸိူဝ်ႉၶိူဝ်းႁဝ်းၼၼ်ႉသေၵမ်းၼႆ ႁဝ်းၸဝ်ႈၶႂ်ႈတိုၵ်းသူၼ်းပၼ်ထိုင်မႃး တမ်ႈတီႈၽူႈထွမ်ႇငိၼ်းသဵင်ႁဝ်းၶဝ် ၵူႈၵေႃႉၵူႈၵူၼ်း မီးၼင်ႇၼႆသေယဝ်ႉလႄႈဢမ်ႇၵႃး ၵမ်းၼႆႉ ယွၼ်းသူးသူင်ႇမဵတ်ႉတႃႇပၼ်ထိုင် တမ်ႈတီႈၽူႈထွမ်ႇငိၼ်းသဵင်ႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈႁိူၼ်းၵူႈယေး ၵူႈဝၢၼ်ႈၵူႈမိူင်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ယေႃးၵႃႇၵၢင်းယၢၼ် တၢင်းၽၢၼ်ႁႂ်ႈၵၢတ်ႇ တၢင်းမျၢတ်ႈႁႂ်ႈမႃး ႁဵတ်းႁႆႈႁဵတ်းၼႃးၵေႃႈ ႁႂ်ႈလႆႈမၢၵ်ႇပူင်းႁူင်းၵွၼ်ႈ ႁႂ်ႈလႆႈၵႃႉတေႃႇၶၢႆမၢၼ် ၵႃႉတေႃႇၶၢႆထုၵ်ႇ ၽုၵ်ႇသင်ၵေႃႈ ႁႂ်ႈလႆႈၵိၼ်လိူင်ႇလူႇလိူင်ႇ ႁႂ်ႈလႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ဢၼႃႇယေႃးၵႃႇၵၢင်းယၢၼ် တၢင်းၽၢၼ်ယႃႇႁႂ်ႈလႆႈႁူႉ တၢင်းလူႉယႃႇႁႂ်ႈလႆႈႁၼ် ႁႂ်ႈလႆႈဢွၼ်ၵၼ်ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇ ၵူႈမိူဝ်ႈၵူႈယၢမ်းသေယဝ်ႉလႄႈ ႁႂ်ႈလႆႈယူႇလီမီးငိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၼႆ ႁဝ်းမီးတၢင်းမဵတ်ႉတႃႇၸေႇတၼႃႇ ၼမ်ၼႃသေယဝ်ႉလႄႈ ယွၼ်းလႆႈသူင်ႇယိုၼ်ႈမဵတ်ႉတႃႇပၼ်ထိုင်မႃး တမ်ႈတီႈၽူႈထွမ်ႇငိၼ်းသဵင်ႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈႁိူၼ်းၵူႈယေး ၵူႈဝၢၼ်ႈၵူႈမိူင်း မီးၼင်ႇၼႆယဝ်ႉ။